မႃး တူင်ႉတၵ်ႉပီႈၼွင်ႉၶဝ် တၢင်းၽိတ်းယဝ်ႉၶႃႈၼေႃႈ။ တၢင်းၽိတ်းၼၼ်ႉ ဢမ်ႇၸႂ်ႈၶွင်ၽႂ်ဝႃႈႁေၼႆၶႃႈဝႃႈ။ ပေႃးပဵၼ်လွင်ႈၽိတ်းၼႆၵေႃႈ ထၢမ်ၽႂ်ဝႃႈ ဢမ်ႇၸႂ်ႈ ၵဝ်ဢမ်ႇလႆႈၽိတ်း ၸိူင်ႉၼႆၶႃႈၼေႃႈ။ မၼ်းၽိတ်းဢိူဝ်ႈၼႆ လၢႆၶႃႈၼေႃႈ။ ပေႃးဝႃႈထၢမ်ၽၢႆႇပိူင်တႅၵ်ႈမၼ်းၵေႃႈ ၽူဝ်မေးၽိတ်းၵၼ်ၼႆၶႃႈၼေႃႈ။ ႁဵတ်းႁိုဝ်ၶႃႈ ၵႆႉဢဝ်ၽူဝ်မေးၽိတ်းၵၼ်မႃးတႅၵ်ႈလႃႇၼႆ ယွၼ်ႉပိူဝ်ႈဝႃႈ ပဵၼ်ၽူဝ်ပဵၼ်မေးၼႆ ၽိတ်းၵၼ်ၵူႈၵေႃႉဢႃႈ။ ၼမ်လႄႈဢေႇ။ ပေႃးၵႂႃႇထၢမ်ၽူဝ်ဝႃႈ ၽူႈယိင်းၼၼ်ႉ ၼမ်လီၼႆ ဝႃႈၼႆၶႃႈၼေႃႈ။ တၢင်းၽိတ်းၼႆႉ ၼႄးၽူႈယိင်းဢႃႈ။ ပေႃးၵႂႃႇထၢမ်မေးၵေႃႈ ၽူႈၸၢႆးဢမ်ႇလီၼႆ ၼႄးတၢင်းၽိတ်းၽူႈၸၢႆးဢႃႈ။ တၢင်းၽိတ်းလူင်ၼႆႉ ဢမ်ႇၸႂ်ႈၶွင်ၽႂ်သေၵေႃႉၶႃႈၼေႃႈ။ တၢင်းလီလူင်ၼၼ်ႉၵူၺ်းဝႃႈ ၽႂ်ၵေႃႈဝႃႈ ၽႂ်လီၼႃႇၼႆၶႃႈ။ တၢင်းလီလူင်ၼႆႉၼႆ ၽႂ်ၵေႃႈဝႃႈ ၵဝ်ၼႆႉႁဵတ်းဢၼ်လီဢၼ်ၼႆႉ ႁဵတ်းဢၼ်လီဢၼ်ၼႆႉၼႆၶႃႈၼေႃႈ။ မၼ်းဝႃႈၸိူင်ႉၼႆၼႃႇၶႃႈၼေႃႈ။ ဢဝ်လွင်ႈတၢင်းလီၸဝ်ႈၵဝ်ႇၼၼ်ႉ ပဵၼ်ၶေႃႈဢၢင်ႈတႃႇ ၶွင်ၸဝ်ႈၵဝ်ႇၼႆႉ ၼမ်ၼႃႇ။ လွင်ႈတၢင်းၽိတ်းၸဝ်ႈၵဝ်ႇတႄႉ မီးပဵၼ်သွၵ်ႇပဵၼ်ဝႃးၵေႃႈ ဢမ်ႇႁတ်းဢဝ်ဢွၵ်ႇမႃးလၢတ်ႈတီႈၽႂ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတႅၵ်ႈၵၢၼ်မိူင်းၶႃႈ။ ၵၢၼ်မိူင်းၼႆႉၵေႃႈ ပေႃးထွမ်ႇၶၢဝ်ႇငၢဝ်းၽၢႆႇၼၼ်ႉၵေႃႈ ၼႄးၽၢႆႇၼႆႉ၊ ပေႃးထွမ်ႇၶၢဝ်ႇငၢဝ်းၽၢႆႇၼႆႉၵေႃႈ ၼႄးၽၢႆႇၼၼ်ႉ၊ ပေႃးထွမ်ႇၽၢႆႇပႃႇတီႇႁူဝ်သိူဝ်ၵေႃႈဝႃႈ သိူဝ်ၽိူၵ်ႇဢမ်ႇပေႃး သဵင်လႅင်းလီ ၸိူင်ႉၼႆၼေႃႈ။ ပေႃးထွမ်ႇၽၢႆႇသိူဝ်ၽိူၵ်ႇၵေႃႈဝႃႈ ၼႄးႁူဝ်သိူဝ်ဢမ်ႇပေႃးၶိုၵ်ႉၶႅမ်ႉၶႃႈၼေႃႈ။ ပေႃးထွမ်ႇၽၢႆႇၶူဝ်းလၢႆးၵေႃႈဝႃႈ ၶူဝ်းၶဵဝ်ၼႆႉ ဢမ်ႇပေႃးၶိုၵ်ႉၶႅမ်ႉၶႃႈၼေႃႈ။ လၢႆးသင်ၶဝ် ပေႃးထွမ်ႇၽၢႆႇၶူဝ်းၶဵဝ် လၢတ်ႈဝႃႈ ၽၢႆႇၶူဝ်းလၢႆး ဢမ်ႇၶိုၵ်ႉၶႅမ်ႉၶႃႈ။ တၢင်းၽိတ်းလူင်ၼႆႉ ဢမ်ႇၸႂ်ႈၶွင်ၽႂ်သေဢၼ်ၶႃႈၼေႃႈ။ ဢဝ်ပွႆႇဝႆႉၼႂ်းဝူင်ႈၵၢင်မၼ်းသေလႄႈ ၵူၼ်းမိူင်းၵေႃႈၶၢမ်ႇယဝ်ႉၼေႃႈ။ တၢင်းၽိတ်းလူင်ၼႆႉ ပွႆႇဝႆႉၼႂ်းၵႄႈၵၢင်မၼ်းသေလႄႈ ဢဝ်ပၼ်ၵူၼ်းမိူင်းၶၢမ်ႇၼႃႇၶႃႈၼေႃႈ။ ဢမ်ႇဝႃႈၽၢႆႇပႃႇတီႇ ဢမ်ႇဝႃႈၽၢႆႇတပ်ႉသိုၵ်း ၵူႈမူႇၵူႈၸုမ်းၼႂ်းမိူင်းတႆးတင်းသဵင်ႈၶႃႈၼေႃႈ။ ပေႃးဢမ်ႇၸႂ်ႈၶွင်ၽႂ်ၵေႃႈ ဢဝ်ဝႆႉပၼ်ၵူၼ်းမိူင်းတုၵ်ႉၶၼၼ်ႉၶႃႈၼႃႇ။ ၽႂ်ၵေႃႈၽႂ်ၵျႃႉ ၽႂ်ၵေႃႈၽႂ်လီ ဢမ်ႇမူၼ်ႉမႄး ဢမ်ႇၵႄႈၶႆတီႈဢၼ်မၼ်းၽိတ်း ၸိူင်ႉၼႆၶႃႈၼႃႇၼေႃႈ။ ၵူၼ်းႁိူၼ်းၵူၼ်းၼၼ်ႉၼႃႇၼေႃႈ ဢၼ်ၽူဝ်မေးၵႆႉလႆႈၽိတ်းၵၼ်မေႃးၵၼ်ၼၼ်ႉၼႆႉ ၽႂ်ဝႃႈဢမ်ႇၸႂ်ႈတၢင်းၽိတ်းၽႂ်။ ပေႃးဢမ်ႇၸႂ်ႈၶွင်ၽႂ်ၵေႃႈ လွင်ႈတၢင်းယၢပ်ႇၸႂ်လူင်ၼၼ်ႉ ဢဝ်ဝႆႉပၼ်တႃႇလုၵ်ႈလၢင်းယဝ်ႉ။ ပေႃးမီးလုၵ်ႈမီးလၢင်းၵေႃႈ လုၵ်ႈလၢင်းတႄႉ ပေႃးဝႃႈၵႂႃႇၺႃးမႄႈသိုပ်ႇထႅင်ႈၼႆၵေႃႈ လုၵ်ႈလၢင်းၼၼ်ႉ မႆႈၸႂ်။ ပေႃးဝႃႈၵႂႃႇၺႃးပေႃႈသိုပ်ႇၼႆၵေႃႈ လုၵ်ႈလၢင်းၼၼ်ႉယဝ်ႉ မႆႈၸႂ်ၶႃႈၼေႃႈ။ ပဵၼ်ၼႆၶႃႈ။ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ႁိူၼ်းၵၢၼ်ယေး ပေႃးဝႃႈတၢင်းၽိတ်းၼၼ်ႉ ၸဝ်ႈၵဝ်ႇၽိတ်းလႄႈ ဢမ်ႇယွမ်းႁပ်ႉ၊ ၸဝ်ႈၵဝ်ႇၽိတ်းလႄႈ ဢမ်ႇယွမ်းၵႄႈၶႆတီႈၽိတ်းၼႆႉ ဢမ်ႇယွမ်းႁပ်ႉၼႆၵေႃႈ မၼ်းၵႂႃႇပၼ်ၽႂ်ၼႃႇၼႆ မၼ်းၵႂႃႇၼႃႇတီႈလုၵ်ႈလၢင်း ပေႃးၼႂ်းၼႃႈႁိူၼ်းၵေႃႈ မၼ်းၵႂႃႇၼႃႇတီႈပေႃႈမႄႈ။ ပေႃႈမႄႈၵေႃႈ ၵဝ်မီးလုၵ်ႈမီးလၢင်းမႃး မီးလုၵ်ႈပႂ်ႉမႃးၵေႃႉလႂ်ၵေႃႈ ဢမ်ႇလႆႈၵိၼ်ႁႅင်း၊ မီးလုၵ်ႈပႂ်ႉမႃးၵေႃႉလႂ်ၵေႃႈ ဢမ်ႇၶၢမ်ႇ ၸိူင်ႉၼၼ်ၼေႃႈ။ မီးလုၵ်ႈၶူၺ်မႃးၵေႃႉလႂ်ၵေႃႈ ဢမ်ႇမိူၼ်ၸႂ် ၸိူင်ႉၼၼ်ၼေႃႈ။ ပေႃႈမႄႈၼႆႉၵေႃႈ လႆႈၶၢမ်ႇတၢင်းမႆႈၸႂ်ထႅင်ႈဝႃႈ မႆႈၸႂ်တေလႆႈ လုၵ်ႈလၢင်းဢမ်ႇမီးမေးၼႆၵေႃႈ ပေႃးၵႂႃႇႁႃမေးထႅင်ႈၼႆၵေႃႈ ပေႃႈမႄႈလႆႈသဵင်ႈၸွမ်းထႅင်ႈဢႃႈ ၵႃႈငိုၼ်းယိုၼ်းယွၼ်း ၸိူင်ႉၼႆၶႃႈၼေႃႈ။ လွင်ႈတႃႇတေႁဵတ်းပၼ် လွင်ႈပွႆးသွင်ႇမင်ႇၵလႃႇၸိူင်ႉၼႆ မၼ်းၵၢင်ႈပေႃႈမႄႈၶႃႈ ပူၼ်ႉလႆႈပေႃႈမႄႈ မႃးလၢတ်ႈၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼႆ တၢင်းၽိတ်းလူင်ၼႆႉၼႆ ၵမ်ႈၽွင်ႈၼႆႉ မၼ်းၽိတ်းလူႉလီလီ ဢမ်ႇယွမ်းႁပ်ႉတၢင်းၽိတ်းသေလႄႈ လွင်ႈဢၼ်မၼ်းၽိတ်းၵႂႃႇတိၵ်းတိၵ်း ဢၼ်မၼ်းယၢပ်ႇၽိုတ်ႇၵႂႃႇတိၵ်းတိၵ်း ၶၢဝ်းတၢင်းၼႃႈၼႆႉ ယွၼ်ႉပိူဝ်ႈဢမ်ႇယွမ်းၼၼ်ႉၶႃႈယဝ်ႉ။ ပေႃးမႃးဝူၼ်ႉတူၺ်း ပိူင်တႅၵ်ႈမၼ်း ၽူႈယိင်းၼႆႉ ၽူဝ်မၼ်းၵႂႃႇသူႇယႃႈၼႆၶႃႈလႃႈ။ ၵႂႃႇသူႇယႃႈ ၵဝ်ၵႂႃႇသူႇယႃႈၵေႃႈ ၵဝ်ႁႃလဵင်ႉသူဢိူဝ်ႈ၊ ၵဝ်ၵႂႃႇသူႇယႃႈၵေႃႈ ၵဝ်ႁႃငိုၼ်း ၸွႆႈထႅမ်ၼႂ်းႁိူၼ်းၼႂ်းယေး၊ ၼႂ်းႁိူၼ်းၼႂ်းယေး ဢိုပ်းသင်ဢႃႈ၊ ဢၼ်လႆႈသုမ်ႉလႆႈၵိၼ် ဢၼ်လႆႈသုမ်ႉလႆႈလိုင်ႈ ဢမ်ႇလႆႈၼုင်ႈဢႃႈၼႆ တေဝႃႈၸိူင်ႉၼႆၵၼ်ၼေႃႈ။ ၵေႃႉၸဝ်ႈၽူဝ်ၼၼ်ႉ မၼ်းယွမ်းႁပ်ႉတၢင်းၽိတ်းၶႃႈၼႃႇ။ ၸႂ်ႈယဝ်ႉ ဢၼ်မၼ်းႁႃလဵင်ႉၼႂ်းႁိူၼ်းၼႂ်းယေး တဵမ်ထူၼ်ႈၼၼ်ႉတႄႉ မႅၼ်ႈဢႃႈ။ ထွမ်ႇတူၺ်းၼႆႉၶႃႈၼေႃႈ။ ၼွင်ႉ ၸဵမ်ၸိုင်ႈမႃး တႅမ်ႈမႃးၼႃႇ ဢၢၼ်ႇၵၼ်ၼွႆႉၶႃႈ။ ပုၼ်ႈၼႆႉ ၸႅင်ႈၼႃႇၼေႃႈ။ မိူဝ်ႈၼၼ်ႉ ၶႃႈထွမ်ႇတႄႉ ပီႈၼွင်ႉၶဝ်တႄႉ တေဢမ်ႇလႆႈၸႂ်ၶႃႈၼေႃႈ။ ၵူၼ်းၶႅၼ်းႁုၼ်ႈမႂ်ႇ တၢပ်ႈပၢၼ်မႂ်ႇၼႆႉတႄႉ။ မႂ်ႇသုင် မႂ်ႇသုင်ၶႃႈ။ ပီႈၼွင်ႉၶဝ် ၶဝ်ထွမ်ႇမီးယူႇ 30,000 ပၢႆၶႃႈၼေႃႈ။ 30,000 ပၢႆ ဢဝ်လဵဝ်ၶိုၼ်ႈမႃး 40,000 ၼေႃႈၶႃႈ။ ၵူၼ်းတူၺ်းၵူၼ်းထွမ်ႇ ၼမ်ၼႃႇ။ ယွၼ်ႉပိူဝ်ႈဝႃႈ လၢတ်ႈၼမ်လႄႈ ၵူၼ်းထွမ်ႇမၼ်း ၼမ်ၵူၼ်းတီႈၼႆႉၶႃႈၼေႃႈ။ ၵၢၼ်ၶဝ်ႈၸႂ်ၼႂ်းမိူင်းၶႃႈ ၶႃႈၼႆႉ ဝၼ်းၼႆႉ ၶႂ်ႈၵၼ်ၵွႆးၵွႆး ၸိူင်ႉႁဝ်းယူႇၼႂ်းႁႆႈၼေႃႈ။ ၼႅတ်ႉၶႃႈၼႆႉ လီဢမ်ႇလီဢမ်ႇႁူႉၼေႃႈ။ ၶႃႈသိူမ်ႈတေႃႇဝၢႆႇၾၢႆႇၶႃႈ။ မိူဝ်ႈၵႆႈလၢတ်ႈထိုင်ဝႃႈ လွင်ႈတၢင်းတီႈဢမ်ႇယွမ်းႁပ်ႉၼၼ်ႉၼႆႉ ပေႃးၵႂႃႇသူႇယႃႈ လႄႇႁေသေလႄႈ ၸဝ်ႈၵဝ်ႇလဵင်ႉလူၼႂ်းႁိူၼ်းၼႂ်းယေးဝႃႈ ၵုမ်ႇထူၼ်ႈယူႇၼႆ ၸဝ်ႈၵဝ်ႇဝႃႈ ၸဝ်ႈၵဝ်ႇၵျႃႉၼၼ်ႉၶႃႈၼေႃႈ။ ၵျႃႉၶႃႈဢေႃႈ မၼ်းၵျႃႉတႃႇသေႇၶႃႈ။ ပေႃးယင်းတိုၵ်ႉဝႃႈပဵၼ်ၵူၼ်းၸပ်းႁိၼ်ႉယႃႈၼႆ ႁိၼ်ႉယႃႈမႃးယႃႈၽီၼၼ်ႉ ဢပျၢတ်ႈတၢင်းၽိတ်းမၼ်းမႃးတီႈလႂ်ၼႆ ၸဝ်ႈၵဝ်ႇမီးလူတ်ႉမီးၵႃးလူင်ၵေႃႈယဝ်ႉၶႃႈ။ ပိူၼ်ႈဝႃႈမၼ်းၸပ်းႁိၼ်ႉယႃႈမႃးၵေႃႉၼၼ်ႉၼႆ ပိူၼ်ႈပေႃးဢမ်ႇၶႂ်ႈၵပ်းသိုပ်ႇၶဝ်ယဝ်ႉၶႃႈ။ ယၢမ်ႈၵႃႈပူၼ်ႉမႃး ယၢမ်ႈပဵၼ်ဢူၺ်းၵေႃႉ ႁဵတ်းၵၢၼ်ၵႃႉၵၢၼ်ၶၢႆၸွမ်းၵၼ်ၵေႃႈယဝ်ႉ။ ပေႃးဝႃႈမၼ်းၸပ်းႁိၼ်ႉယႃႈမႃး ၸွႆႈႁိၼ်ႉယႃႈမႃး လွင်ႈယုမ်ႇယမ်ၵၼ်ၼၼ်ႉ လူတ်းယွမ်းလူင်းၵႂႃႇ။ ပေႃးဝႃႈပိူင်တႅၵ်ႈမၼ်း မိူဝ်ႈပႆႇသူႇယႃႈၼၼ်ႉ ပိူၼ်ႈယုမ်ႇယမ်ႁဝ်းမွၵ်ႈ 100% ၼႆၶႃႈၼေႃႈ။ ပေႃးႁဝ်းၶႃႈၸပ်းယႃႈမႃး ၸွႆႈယႃႈမႃးၼႆ လွင်ႈယုမ်ႇယမ်ႁဝ်းၼၼ်ႉ ယုပ်ႈယွမ်းၵႂႃႇ 80% ၼႆၶႃႈ။ ဢၼ်ပိူၼ်ႈယုမ်ႇယမ်ၼၼ်ႉ ၶိုၼ်ႈ 20% ၼႆၶႃႈ။ ၼႆႉပဵၼ်ၸိူင်ႉၼႆၶႃႈၼေႃႈ။ လႄႈ လွင်ႈတီႈဢၼ် ပိူၼ်ႈႁႄႉႁၢမ်ႈမႃးလႄႈ ႁဝ်းဢမ်ႇယွမ်းႁပ်ႉၼၼ်ႉၼႆႉ ႁဝ်းဢမ်ႇႁူႉၸၵ်းတီႈမၼ်းၽိတ်း။ ပေႃးဝႃႈၶႂ်ႈၵိၼ် ပေႃးဝႃႈၶႂ်ႈႁဵတ်းၼႆ ၸဝ်ႈၵဝ်ႇဝႃႈ ၸဝ်ႈၵဝ်ႇဢမ်ႇၽိတ်းၼၼ်ႉၶႃႈၼေႃႈ။ ၵႂႃႇလဵၼ်ႈမေးၼွႆႉမေးၼၢင်းၵေႃႈ ၸဝ်ႈၵဝ်ႇဢမ်ႇၽိတ်းဢႃႈ၊ ၵႂႃႇသူႇယႃႈသူႇၽိၼ်ႇၵေႃႈ ၸဝ်ႈၵဝ်ႇဢမ်ႇၽိတ်းဢႃႈ။ ၸဝ်ႈၵဝ်ႇမီးလုၵ်ႈမီးမေးလႄႈ ယူႇတူဝ်မိူၼ်ၼင်ႇ ဢမ်ႇမီးလုၵ်ႈမီးမေးၵေႃႈ တိုၵ်ႉဝႃႈတူဝ်ၸဝ်ႈၵဝ်ႇဢမ်ႇၽိတ်းဢႃႈ။ ပေႃးယူႇတီႈၼႂ်းၼမ်ႉၸႂ်ၸဝ်ႈၵဝ်ႇ ၶႂ်ႈပဵၼ်ၶႂ်ႈႁဵတ်းၼၼ်ႉၶႃႈၼေႃႈ၊ မၼ်းတေပဵၼ်ၸိူင်ႉၼႆ။ ၵမ်းၼႆႉ ၶႃႈမႃးထတ်းသၢင်ယူႇၼႆၶႃႈၼေႃႈ။ ဢေႃႈ ၵဝ်ႁဵတ်းယူႇၵူႈလွင်ႈၼႆႉ ဢမ်ႇၸႂ်ႈလွင်ႈလီတႃႇၵူၼ်းမိူၵ်ႈလိူင်ႇၼႆၶႃႈ။ သေၵေႃႉ ၵဝ်ႁူႉယူႇၼႃႇၼႆၶႃႈ။ ၶႃႈၶႂ်ႈလၢတ်ႈဝႃႈ ဢၼ်ၶႃႈလၢတ်ႈၵၢၼ်လီ ၵၢၼ်တိုၵ်းသူၼ်း ႁႂ်ႈၵူၼ်းပွင်ႇၸႂ်ၼိူဝ်ၵၼ် ႁႂ်ႈၵူၼ်းမေႃႁၵ်ႉၵၼ် ႁႂ်ႈၵူၼ်းမႃးပဵၼ်ဢဵၼ်ႁႅင်းဢၼ်လီ တွၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၼႆႉ ဢမ်ႇပဵၼ်ၽွၼ်းလီ တွၼ်ႈတႃႇၵူၼ်းၸႂ်မိူၵ်ႈ။ ဢမ်ႇၸႂ်ႈလွင်ႈလီတႃႇၵူၼ်းၸႂ်မိူၵ်ႈၶႃႈၼေႃႈ။ ၵူၼ်းၸႂ်မိူၵ်ႈၸႂ်လိူင်ႇၶဝ်ၼႆႉ ၶဝ်တိုၼ်းမႃးထွမ်ႇၵႂၢမ်းတီႈဢၼ်သင်ႇသွၼ်ႁႂ်ႈပဵၼ်ၽွၼ်းလီ တွၼ်ႈတႃႇဝၢၼ်ႈမိူင်းၸိူဝ်ႉၶိူဝ်းၶႃႈ။ မၢင်ၸိူဝ်းမၢင်ၸုမ်း မၢင်ဢၼ်မၢင်လွင်ႈ ဢၼ်ဝႃႈႁဵတ်းၵၢၼ်တႃႇဝၢၼ်ႈမိူင်းၸိူဝ်ႉၶိူဝ်းၼႆႉ ၶဝ်ႁဵတ်းတႄႉဢမ်ႇႁဵတ်းတႄႉဢႃႈ ၵူၼ်းမိူင်းယူႇၼႂ်းပိုၼ်ႉတီႈ တိုၼ်းႁူႉလီ ၼၼ်ႉၶႃႈၼေႃႈ။ ပေႃးမႃးႁေႃးပၢင်ၵုမ် ပေႃးမႃးလၢတ်ႈပၢင်ၵုမ် ပေႃးမႃးၵဵပ်းသိုၵ်း ပေႃးမႃးယွၼ်းသိုၵ်း ဝႃႈဢၼ်ႁဵတ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်း ၸိူဝ်ႉၶိူဝ်းၸိူဝ်ႉၸၢတ်ႈ ဢၼ်ၵႅတ်ႇၶႄပေႃႈမႄႈၵူၼ်းမိူင်း လႆႈယူႇလီၵိၼ်သႃႇ ဢၼ်တိုၵ်းဢဝ်သုၼ်ႇလႆႈသုၼ်ႇပဵၼ် တွၼ်ႈတႃႇၵူၼ်းမိူင်းၶႃႈ ႁႂ်ႈပေႃးမီးသုၼ်ႇလႆႈသုၼ်ႇပဵၼ် တႅပ်းတတ်းႁင်းၶေႃ ပူၵ်းပွင်ၶိုၼ်းၸိူဝ်ႉၶိူဝ်းဝၢၼ်ႈမိူင်းႁဝ်း ဝႃႈၼႆၵူႈၸုမ်းၶႃႈ ၸႂ်ႈၶႃႈ။ ၵူၺ်းၵႃႈ ၵူႈၸုမ်းဢၼ်ဝႃႈၼၼ်ႉၼႆႉ ၸုမ်းလႂ်ႁဵတ်းလီလႄႈ ဢမ်ႇႁဵတ်းလီၵေႃႈ ပဵၼ်တႂ်ႈတႃၵူၼ်းၵူႈၵေႃႉ။ ယူႇတီႈၵူၼ်းၵူႈၵေႃႉ သမ်ႉလိူၵ်ႈၸုမ်းလႂ်လႄႈ ၵျိူၵ်ႈၸုမ်းလႂ်ၵႃႈၼၼ်ႉၵူၺ်း၊ ယူႇတီႈဝႃႇတၵူၺ်းၶႃႈ။ မၼ်းပဵၼ်ဝႃႇတမၼ်းၶႃႈၼႃႇ၊ မၼ်းၶႂ်ႈႁႂ်ႈၵျိူၵ်ႈၽၢႆႇလႂ်ၵေႃႈၶႃႈ၊ ၵႂႃႇၵျိူၵ်ႈၽၢႆႇၶူဝ်းၶဵဝ်ၵေႃႈလီ ၵႂႃႇၵျိူၵ်ႈၽၢႆႇၶူဝ်းလၢႆးၵေႃႈလီ၊ မၼ်းပဵၼ်တီႈဝႃႇတၵျိူၵ်ႈၶႃႈၼႃႇ။ ဢၼ်ၸိူဝ်းၼႆႉ ၶႃႈဢမ်ႇႁႄႉႁၢမ်ႈၵၼ်လႆႈ၊ ဢမ်ႇၸၢင်ႈဢႃႇသီႇၼႄၶဝ်လႆႈ။ မၼ်းၵေႃႈလီယူႇၶႃႈ၊ ဢၼ်မီးတီႈဝႃႈ သွင်ၽၢႆႇသွင်တၢင်း မီးဢၼ်ၼႆႉဢၼ်ၼၼ်ႉၼႆႉ မီးၵၢင်ဝၼ်းတူၵ်းၵႂႃႇၵေႃႈ မီးဢၼ်လပ်းသိင်ႇၶိုၼ်ႈမႃး ၸႂ်ႈၶႃႈ။ မီးဢၼ်လပ်းသိင်ႇမႃးၼႆၵေႃႈ မိူဝ်ႈၽုၵ်ႈၼၼ်ႉ ၵၢင်ဝၼ်းၶိုၼ်းထွင်ႇမႃးၶႃႈ။ မၼ်းမီးသွင်ဢၼ်ၼႆႉ တႅၵ်ႈၼိူင်းၵၼ်ယူႇလႃႇသေ မိူဝ်ႈၵၢင်ဝၼ်းတေတူၵ်းၵႂႃႇၼၼ်ႉ လူဝ်ႇမီးသင်ၶႃႈ၊ လူဝ်ႇမီးၾႆးၾႃႉ ၸႂ်ႈၶႃႈ။ ၵၢင်ၶိုၼ်းမႃး ပေႃးႁဝ်းလူဝ်ႇႁဵတ်းၵၢၼ်ဢီႈသင်သေဢမ်ႇဝႃႈ ႁဝ်းႁႃးလူဝ်ႇလႆႈတူၺ်းလိၵ်ႈတူၺ်းလၢႆးသေဢမ်ႇဝႃႈ လူဝ်ႇမီးၾႆးၾႃႉ လူဝ်ႇမီးသၢႆလႅင်းထွင်ႇပၼ် ၸႂ်ႈၶႃႈ။ ၵမ်းၼႆႉ ပေႃးဝႃႈသၢႆလႅင်း လပ်းလွႆလူင်းၵႂႃႇလႄႈ လပ်းသိင်ႇမႃးၼႆ ပေႃးႁဝ်းဢမ်ႇမီးသၢႆလႅင်းထွင်ႇပၼ်ၼႆ ႁဵတ်းဢၼ်လႂ်ဢမ်ႇၸၢင်ႈၶႃႈ။ ၵေႃႉလႂ်ပဵၼ်ၵေႃႉလႂ် ၽႂ်ပဵၼ်ၽႂ် ဢၼ်လႂ်ပဵၼ်တႆး ဢၼ်လႂ်ပဵၼ်မၢၼ်ႈ ဢၼ်လႂ်ပဵၼ်ထႆး ပဵၼ်ၶႄႇ ဢမ်ႇႁူႉ။ ပေႃးၸႂ်ၸဝ်ႈၵဝ်ႇႁုၵ်ႉႁၢႆႉမႃးၼႆ ၶႂ်ႈတၢပ်ႇတီႈၽၢမ်းႁိမ်းၵႂႃႇပဵၼ် ၶႂ်ႈပဵၼ်ၽႂ်ပဵၼ်ၼၼ်ႉၶႃႈၼေႃႈ။ မၼ်းတေပဵၼ်ၸိူင်ႉၼႆမႃး ပေႃးယူႇၼႂ်းလပ်းသိင်ႇဢၼ်ၼေႃႈ ပေႃးဢမ်ႇမီးသၢႆလႅင်းထွင်ႇပၼ် တွၼ်ႈတႃႇၵူၼ်းႁဝ်းတႄႉတႄႉ ဝၼ်းၼၼ်ႉၼႆ မၼ်းပဵၼ်ၸိူင်ႉၼႆၶႃႈ။ ပေႃးယူႇၼႂ်းလပ်းသိင်ႇၶႃႈၼေႃႈ။ ယွၼ်ႉၼႆလႄႈ ဢၼ်ဝႃႈ ဢၼ်ႁဵတ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်းၸိူဝ်ႉၶိူဝ်းႁဝ်းၶႃႈၸိူဝ်းၼႆႉ ဝူၼ်ႉတူၺ်းၶႃႈလႄႈ။ ၽႂ်ၶႃႈလႃႇ ႁဵတ်းလီဢမ်ႇလီ ယႃႇပေၵႂႃႇထၢမ်ၽႂ် ယႃႇပေၵႂႃႇဝႃႈ ၵေႃႉၼၼ်ႉဢမ်ႇလီ ၵေႃႉၼႆႉဢမ်ႇလီၶႃႈ။ ၵူၼ်းၵေႃႉဢၼ်ဢမ်ႇလီၼၼ်ႉ မၼ်းဢမ်ႇၸႂ်ႈၵူၼ်းလီတွၼ်ႈတႃႇႁဝ်းယဝ်ႉၶႃႈ။ ႁဝ်းပဵၼ်ၵူၼ်းလီၼႆၵေႃႈ ဢမ်ႇၸႂ်ႈၵူၼ်းလီတွၼ်ႈတႃႇၵူၼ်းၸႂ်မိူၵ်ႈၶဝ်ၶႃႈ။ ဢၼ်ၼႆႉမၼ်းပဵၼ်သွင်သဵၼ်ႈတၢင်း ၽၢႆႇသဵၼ်ႈတၢင်းမၼ်းလဵဝ်ၶႃႈၼေႃႈ။ ၼႂ်းပုတ်ႉထၽႃႇသႃႇ ၶမ်းၽြႃးပဵၼ်ၸဝ်ႈႁဝ်းၶႃႈၵေႃႈ ႁေႃးဝႆႉၶႃႈ။ ႁေႃးဝႆႉဢၼ်လႂ်ၼႆႉ ပေႃးႁဵတ်းဢၼ်လီၵေႃႈ ၵႂႃႇတၢင်းလီၶႃႈဝႃႈ၊ ပေႃးႁဵတ်းဢၼ်ႁၢႆႉၵေႃႈ ၵႂႃႇတၢင်းႁၢႆႉ။ မၼ်းမီးသွင်သဵၼ်ႈတၢင်းၼႆၶႃႈလႃႇ။ ယူႇတီႈႁဝ်းႁဵတ်းၵူၺ်းၶႃႈၼႃႇ ၵူႈလွင်ႈလွင်ႈၼႆႉ။ ဢၼ်ၶႃႈတႅမ်ႈဝႆႉဝႃႈ ႁဵတ်းၽိတ်းၵေႃႈ တႃႇမႂ်း ၶႃႈဝႃႈၼႆၼေႃႈ၊ ႁဵတ်းလီၵေႃႈ တႃႇမႂ်းၼႆဝႃႈ၊ ဢမ်ႇၸႂ်ႈတႃႇၵဝ်။ ၵႃႈၼင်ႇမႂ်းၶႂ်ႈပဵၼ်လႃႈၼႆ ၶႃႈတႅမ်ႈဝႆႉၼႂ်းၽဵတ်ႉၶႃႈ ဢၼ်ၼိုင်ႈဢၼ်ၼေႃႈ။ ၵူၼ်းၵေႃႉလႂ်ယဝ်ႉၶႃႈ ဢၼ်မၼ်းႁဵတ်းလီၼၼ်ႉ မၼ်းပဵၼ်တွၼ်ႈတႃႇမၼ်းၵမ်းလဵဝ်ၶႃႈ။ ၵႂႃႇယူႇဝၢၼ်ႈလႂ် ၵႂႃႇယူႇမိူင်းလႂ် ၵႂႃႇယူႇပွၵ်ႉလႂ် ယွမ်လႂ် မီးၵူၼ်းတင်းၼမ်လႆႈၸႂ်ၶႃႈ။ ၵႂႃႇလၢတ်ႈၼႄၽႂ် ၵႂႃႇသင်ႇသွၼ်ၽႂ်ၵေႃႈ ပိူၼ်ႈယွမ်းႁပ်ႉၶႃႈ။ ၵူၼ်းႁဵတ်းၵၢၼ်လီၼႆႉၶႃႈၼႃႇ ၵၢၼ်လီဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ တေယွမ်းၵူမ်ႈႁူဝ်ပိူၼ်ႈတွႆႇလဵၼ်ႈ။ ၵၢၼ်လီဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈတေယွမ်း ႁဵတ်းပွႆးသၢင်ႇလွင်းထိင်းယွင်ႈတႃႇသေႇၶႃႈ။ ၵၢၼ်လီၼႆႉ တွၼ်ႈတႃႇပူၵ်းပွင်ၸိူဝ်ႉၶိူဝ်းၶိုၼ်ႈယႂ်ႇၶႃႈ။ ၵၢၼ်လီၶႃႈၼႃႇ လွင်ႈႁွင်ႈၵၢၼ်ပၢႆးပိင်ႇၺႃႇ ပုၼ်ႈတႃႇၼႂ်းတူင်ႇဝူင်းၵူၼ်းၶႃႈ တေလႅတ်းသႅဝ်းၶိုၼ်ႈမႃးၼႆႉ ဢၼ်ၼႆႉၶႃႈ ၵၢၼ်လီတွၼ်ႈတႃႇၸိူဝ်ႉၶိူဝ်းၵမ်းလဵဝ်ၶႃႈၼႃႇ။ ပေႃးဢမ်ႇမီးပၢႆးပိင်ႇၺႃႇ တွၼ်ႈတႃႇတေပူၵ်းပွင်ဝၢၼ်ႈမိူင်းၵေႃႈ တေႁိုဝ်ပူၵ်းပွင်ၶႃႈ။ ပိူၼ်ႈႁဵတ်းၶိူင်ႈမိၼ်မႃးပၼ်တႆး တႆးၵူႈၸႄႈတွၼ်ႈ တႆးၵူႈၸႄႈဝဵင်း ႁႂ်ႈမႃးၶပ်းၵႂႃႇလႄႈၶိူင်ႈမိၼ် ၼိုင်ႈၸႄႈဝဵင်းၼႆႉ 10 လမ်း 10 လမ်းၼႆၶႃႈၼေႃႈ ပိူင်တႅၵ်ႈ။ ပေႃးဢမ်ႇမီးပိင်ႇၺႃႇ တေႁိုဝ်ၵႂႃႇႁေႃႈၶႃႈ၊ ပေႃးဢမ်ႇမေႃႁေႃႈ ပေႃးဢမ်ႇမေႃႁဵတ်းၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမေႃႁေႃႈသေတႃႉၼႆႉ ပေႃးမၼ်းၵွႆၵႂႃႇၼႆ ပေႃးၶႃႈလူဝ်ႇမီးၵူၼ်းမေႃမႄးၼႆၶႃႈ။ ဝၢၼ်ႈမိူင်းၸိူဝ်ႉၶိူဝ်းၶႃႈ ဢၼ်လူႉၵႂႃႇ ဢၼ်ၵွႆၵႂႃႇ ဢၼ်သုမ်းၵႂႃႇ ဢၼ်ပဵၼ် ၵဝ်ပဵၼ်မႂ်း ဢၼ်ပဵၼ် ယုမ်ႉယုမ်ႉယႂ်ႇယႂ်ႇ ၶိုၼ်ႈၶိုၼ်ႈယႂ်ႇယႂ်ႇ ဢၼ်ဝႃႈ ၵဝ်ၵျႃႉမႂ်းၶႅၼ်ႇ ဢၼ်တႅၼ်းၵၼ်ယူႇၼႆႉၼႆႉ ပေႃးဢမ်ႇမီးပၢႆးပိင်ႇၺႃႇသေ ၶိုၼ်းပူၵ်းပွင်ၵၼ်ၼႆႉ ယၢပ်ႇတႄႉတႄႉၶႃႈ။ ဢၼ်ႁဝ်းၶႃႈၶၢတ်ႇယူႇၼႆႉ ပၢႆးပိင်ႇၺႃႇ တွၼ်ႈတႃႇပူၵ်းပွင်ၸိူဝ်ႉၶိူဝ်းႁဝ်းၶႃႈတႄႉတႄႉ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ တူၺ်းၶႃႈလႄႈ မႆႉသၵ်းမႆႉတိုင်း မႆႉမွၵ်ႇသွမ်ႇ ဢၼ်ဢွၵ်ႇယူႇၼႂ်းမိူင်းႁဝ်းၼၼ်ႉ ၸွင်ႇႁဝ်းၶႃႈမေႃဢဝ်မႃးႁဵတ်းၵၢၼ်သေလႄႈ ၶၢႆသူင်ႇဢွၵ်ႇမိူင်းၼွၵ်ႈ ၵႆႇၶၼ်လူင်ၶႃႈဢေႃႈ။ ႁဝ်းၶႃႈဢမ်ႇပႆႇမေႃႁဵတ်းၶႃႈလူး။ မီးမႆႉမွၵ်ႇသွမ်ႇၼႆၵေႃႈ ဢဝ်ၶၢႆဢွၵ်ႇတင်းတူၼ်ႈၼႃႇ၊ တႅပ်းတူၼ်ႈတႅပ်းလမ်းၼႆႉ ဢဝ်ၶၢႆဢွၵ်ႇတင်းတူၼ်ႈတင်းလမ်း တင်းလွၼ်ႉတင်းၵႅၼ်ႇၼႆႉၵေႃႈ ႁဝ်းၶႃႈဢမ်ႇမေႃႁဵတ်းၶႃႈၼႃႇ၊ ႁဝ်းဢမ်ႇမီးပိင်ႇၺႃႇၶႃႈၼႃႇ၊ ႁဝ်းဢမ်ႇမီးႁူင်းငၢၼ်းမၼ်းၶႃႈၼႃႇ။ ပိူၼ်ႈလႆႈဢွၵ်ႇၵႂႃႇသူင်ႇၵႂႃႇမိူင်းၶႄႇ ၵႂႃႇသူင်ႇၵႂႃႇတင်းလၢႆယဝ်ႉၶႃႈၼေႃႈ။ ပိူၼ်ႈၵႂႃႇႁဵတ်းၽႅၼ်ႇမႆႉဢၢတ်ႇလူင်းမႃးႁဵတ်း ဢၼ်ၼႆႉပဵၼ်ၽႅၼ်ႇမႆႉ တၢင်းမိူင်းႁဝ်းတႄႉ မၼ်းဝႃႈမႆႉပတႃးၶႃႈၼေႃႈ။ ဢၼ်ၼႆႉပဵၼ်ႁၢင်ႈၽႅၼ်ႇမႆႉပတႃး မႆႉမွၵ်ႇသွမ်ႇမၼ်းၼႆႉၵေႃႈ ႁၢင်ႈမႆႉမွၵ်ႇသွမ်ႇၼၼ်ႉ ဝၢင်းဝၢင်းဢွၼ်ႇဝႆႉၶႃႈၼေႃႈ။ ပိူၼ်ႈမႃးၶၢႆတေႃႇႁဝ်း ၼိုင်ႈၽႅၼ်ႇပဵၼ်ၵႃႈႁိုဝ်ၶႃႈ၊ ဢၢၼ်ႇႁူဝ်မိုၼ်ႇၸႂ်ၶႃႈ။ ၼိုင်ႈမႆႉမွၵ်ႇသွမ်ႇ ၼိုင်ႈပွတ်းၼႆႉ ပိူၼ်ႈတေၵႂႃႇႁဵတ်းပဵၼ်လၢႆလၢႆပၢၵ်ႇၽႅၼ်ႇမၼ်းၶႃႈ။ ၼၼ်ႉၶႃႈ ပိူၼ်ႈမီးပိင်ႇၺႃႇၼႆႉ။ ႁဝ်းၶၢႆၵႂႃႇႁူဝ်ႁဵင်မၼ်း ပိူၼ်ႈၶိုၼ်းမႃးၶၢႆတေႃႇႁူဝ်မိုၼ်ႇၶႃႈ။ မႆႉမိူင်းႁဝ်းသေ ပိူၼ်ႈမႃးၶၢႆတေႃႇမိူင်းႁဝ်းၶိုၼ်းၶႃႈၼႆႉ။ ႁဝ်းသူင်ႇဢွၵ်ႇပၼ်ပိူၼ်ႈၼႆႉ ပိူၼ်ႈမီးပိင်ႇၺႃႇ ပိူၼ်ႈႁဵတ်းမႃး သူင်ႇပၼ်ႁဝ်းၶိုၼ်း ၶၢႆပၼ်ႁဝ်းၶိုၼ်း။ ဢၼ်ၼႆႉ ပေႃးႁဝ်းမီးပိင်ႇၺႃႇ ၸွင်ႇႁဝ်းၶႃႈပူၵ်းပွင်လႆႈ။ လွႆႁူၺ်ႇၼႆႉ မီးသဵင်ဢႃႈၼႆ ပေႃးႁဝ်းၶႃႈမီးပိင်ႇၺႃႇ ႁဝ်းၶႃႈတေဢဝ်ယၢင်ႈၶုတ်းၶႃႈ၊ ႁဝ်းတေဢဝ်ၸၢမ်းၶႃႈ။ ႁဝ်းလူဝ်ႇမေႃႁဵတ်းဢၼ်ၸၢမ်းမၼ်း၊ လူဝ်ႇမီးဢၼ်ၶုတ်းမၼ်း၊ လူဝ်ႇမီးၵူၼ်းပူၵ်းပွင်မၼ်းသေလႄႈ ၶုတ်းဢွၵ်ႇၶၢႆ။ သဵင်ၼႆႉ ပိူင်တႅၵ်ႈမၼ်း ပေႃးႁဝ်းၶႃႈမီးပိင်ႇၺႃႇ ၼိုင်ႈလုၵ်ႈၼႆႉ ပဵၼ်သဵင်ဢၼ်လီၶိုင်ႈၶႅမ်ႉဢိူဝ်ႈ ၼႆၶႃႈၼေႃႈ။ ပေႃးဢမ်ႇလႆႈၵႃႈၼၼ်ႉၵႃႈၼႆႉ ႁဝ်းၶႃႈဢမ်ႇၶၢႆၼႆ ႁဝ်းၶတ်းၵႃႈၶတ်းၶၼ်လႆႈၶႃႈ။ ပေႃးႁဝ်းဢမ်ႇမီးပိင်ႇၺႃႇၼႆ တႃႇတေၶတ်းၵႃႈၶတ်းၶၼ် မၼ်းဢမ်ႇၶတ်းလႆႈၶႃႈ။ ဝႃႈထုၵ်ႇၶၢႆပၼ်ႁဝ်းၵႃႈၼၼ်ႉၵေႃႈၶၢႆ ဢမ်ႇၶၢႆၵေႃႈယဝ်ႉ။ ပိူၼ်ႈဝႃႈၼႆၵမ်းလဵဝ်ၼေႃႈ၊ ပိူၼ်ႈဝႃႈၼႆၵေႃႈ ဢမ်ႇၸၢင်ႈႁိုဝ်။ မီးသဵင်လီဝႆႉယူႇၼႂ်းႁိူၼ်းၼၼ်ႉၵေႃႈ ဢမ်ႇၸၢင်ႈၶူပ်းၵိၼ်သဵင်ၼင်ႇၵဝ်ႇ။ ပိူၼ်ႈပၼ်ပေႃးၵေႃႈ ၵႃႈလႆႈၶၢႆဢႃႈ။ မၼ်းပဵၼ်ၸိူင်ႉၼႆၶႃႈၼႃႇ။ ပိင်ႇၺႃႇ ပိင်ႇၺႃႇ။ ၵမ်းၼႆႉ တွၼ်ႈတႃႇဢၼ်ၼႃႇ ၵႂႃႇသွၼ်ပိင်ႇၺႃႇၼႆႉၶႃႈၼေႃႈ၊ ၵမ်းၼႆႉ ႁဝ်းဝႃႈပိင်ႇၺႃႇၼႆႉ ႁဝ်းၵႂႃႇသွၼ်ႁူႉ ၸိူဝ်ႉၶိူဝ်းၼႆႉ ၵႂႃႇသွၼ်ပိင်ႇၺႃႇပိူၼ်ႈ ၼွၵ်ႈဝၢၼ်ႈၼွၵ်ႈမိူင်း ၵႂႃႇသွၼ်ၽၢႆႇမၢၼ်ႈ ၵႂႃႇသွၼ်ၽၢႆႇၶႄႇ ၵႂႃႇသွၼ်ၽၢႆႇထႆး ၵႂႃႇသွၼ်မိူင်းႁွင်ႇၵွင်ႇ မိူင်းယၢင်ႇၵႃႈၼေႃႈ။ ၵူႈမိူင်းမိူင်း ဢၼ်ပီႈၼွင်ႉၸိူဝ်ႉၶိူဝ်းၼႂ်းမိူင်းတႆး ၵႂႃႇသွၼ်ပိင်ႇၺႃႇၼႆႉၶႃႈ။ ပေႃးၵႂႃႇသွၼ်ပိင်ႇၺႃႇပိူၼ်ႈၼႆၵေႃႈ လွင်ႈပိုၼ်းတႆး လွင်ႈၵႂၢမ်းတႆး လွင်ႈလိၵ်ႈတႆးၼၼ်ႉ ၸွင်ႇပိူၼ်ႈသွၼ်ပၼ်ၶႃႈႁိုဝ်၊ ပိူၼ်ႈသွၼ်ပၼ်ၶႃႈ။ ပိူၼ်ႈဢမ်ႇသွၼ်ပၼ်ၼႆသေယဝ်ႉလႄႈ ၸဵမ်မႆႈတေလႆႈၵႂႃႇႁူႉလိၵ်ႈပိူၼ်ႈၼေႃႈ၊ တေလႆႈၶိုၼ်းမႃးလဵပ်ႈႁဵၼ်းလိၵ်ႈႁဝ်းထႅင်ႈဢႃႈ။ ပေႃးမႃးလဵပ်ႈႁဵၼ်းလိၵ်ႈႁဝ်းၼႆ သမ်ႉဝႃႈ လိၵ်ႈႁဝ်းၼႆႉ မၼ်းၶိုတ်းပိူၼ်ႈ မၼ်းၶိုတ်းၸၼ်ႉ။ ၵႂႃႇႁူႉလိၵ်ႈပိူၼ်ႈ ၵႂႃႇႁူႉၵႂၢမ်းပိူၼ်ႈၼႆႉ မၼ်းၶိုတ်းၸၼ်ႉၵမ်ႇၽႃႇၵႂႃႇ။ တွၼ်ႈတႃႇတေတႅမ်ႈလိၵ်ႈတႅမ်ႈလၢႆး ဢမ်ႇဝႃႈၼႂ်းၼႃႈၵၢၼ်တႃငၢၼ်း ဢမ်ႇဝႃႈၼႂ်းလုမ်းၼႂ်းၸၢႆး ၸႂ်ႉလိၵ်ႈပိူၼ်ႈ ၸႂ်ႉၵႂၢမ်းပိူၼ်ႈၵူၺ်းယဝ်ႉ။ ၵႂၢမ်းတႆးႁဝ်းၵေႃႈ ဢမ်ႇပေႃးမီး လိၵ်ႈတႆးႁဝ်းၵေႃႈ ဢမ်ႇၸၢင်ႈၵႂႃႇၸႂ်ႉတိုဝ်းတီႈလႂ် ၼႂ်းလုမ်းတီႈလႂ်ၵေႃႈ ပိူၼ်ႈသႂ်ႇဝႆႉ ၼႂ်းပပ်ႉၼႂ်းၽိုၼ်။ ဢၼ်ၼႆႉ ၽႂ်ဢိုၼ်ၽႂ်ၶႃႈ။ ဢၼ်ၼႆႉ ပိင်ႇၺႃႇႁဝ်းၶႃႈ မၼ်းယုပ်ႈယွမ်းတီႈလႂ် ထတ်းသၢင်ဢဝ်ၶႃႈၼေႃႈ။ ၵမ်းၼႆႉ မႃးဝူၼ်ႉတူၺ်း ပေႃးမႃးလၢတ်ႈလွင်ႈပၢႆးပိင်ႇၺႃႇၼႆႉ ယဵၼ်ၸိပ်း မိူၼ်ၼမ်ႉႁူတ်းၾႆးၶႃႈၼေႃႈ။ ပေႃးဝႃႈလၢတ်ႈလွင်ႈဝႃႈ တႆးႁဝ်းၶႃႈ လူဝ်ႇလႆႈၸွႆႈၵၼ်ၼေႃႈ ပူၵ်းပွင်တႃႇဢၼ်ၼႆႉၼႃႇ ပီႈၼွင်ႉၶႃႈ ယႃႇၽိုတ်ႇၸိူင်ႉၼႆ ႁဝ်းလူဝ်ႇၸွႆႈၵၼ်ၼေႃႈ။ တွၼ်ႈတႃႇတေပူၵ်းပွင် သႃႇသၼႃႇႁဝ်း ဢၼ်ၼႆႉၼႃႇ ဝိႁၢၼ်ၵၢၼ်ၵျွင်းၼႆႉၵေႃႈ ပဵၼ်လွင်ႈယႂ်ႇတွၼ်ႈတႃႇ ဝၢၼ်ႈမိူင်းႁဝ်းၶႃႈ။ ပေႃးဝႃႈ ၸဝ်ႈသင်ႇၶႃႇ ဢၼ်ယူႇၼႂ်းၵၢၼ်ၼႂ်းၵျွင်းၶႃႈၼၼ်ႉ ၶတ်းၸႂ်တႄႉတႄႉၼႆ ပဵၼ်ႁူင်းႁဵၼ်းယႂ်ႇလူင်ဢၼ်ၼိုင်ႈၶႃႈ။ ဝိႁၢၼ်ၵၢၼ်ၵျွင်း ၵူႈဝၢၼ်ႈၵူႈမိူင်းၼႆႉၶႃႈၼႃႇ။ ၼႂ်းၵျွင်းၼၼ်ႉ ၶႂ်ႈသွၼ်ပၼ်ၽၢႆႇယဵၼ်ငႄႈၵေႃႈ မီးဢၼ်ၶိုၵ်ႉၶႅမ်ႉမၼ်းလဵဝ်ၶႃႈ။ ၶႂ်ႈသွၼ်ပၼ်လိၵ်ႈတႆးႁဝ်းၶႃႈ ဢၼ်ၸႅတ်ႈဢၼ်ၸၢင်ႇၼႆၵေႃႈ သွၼ်ပၼ်တေႃႇတေႃႇလႅဝ်းလႅဝ်းလဵဝ်ၶႃႈ။ ၸဝ်ႈသင်ႇၶႃႇ ဢၼ်ယူႇၼိူဝ်ၵၢၼ်ၼိူဝ်ၵျွင်းၼၼ်ႉၵေႃႈ မီးၶၢဝ်းယၢမ်းသွၼ်ပၼ်တႃႇ ၵူၼ်းႁိူၼ်းလႆႈထႅင်ႈၶႃႈ။ ၸဝ်ႈသၢင်ႇၼႆႉ ဢမ်ႇၸႂ်ႈဝႃႈ လူဝ်ႇလႆႈၵႂႃႇႁဵတ်းႁႆႈႁဵတ်းၼႃးၶႃႈလူး။ မီးတၢင်းႁူႉတၢင်းႁၼ်မႃးၼႆၵေႃႈ မႃးသွၼ်ပၼ် ၵူၼ်းဝၢၼ်ႈၵူၼ်းသူၼ် ၼႂ်းၵၢၼ်ၼႂ်းၵျွင်းၼၼ်ႉၵေႃႈ လႆႈထႅင်ႈၶႃႈ။ မိူဝ်းသွၼ်လိၵ်ႈသွၼ်လၢႆး တီႈၵၢၼ်တီႈၵျွင်းၵေႃႈ လႆႈထႅင်ႈၶႃႈ။ လုၵ်ႈႁဝ်းလၢၼ်ႁဝ်း ယွၼ်ႉၼႆလႄႈ ၵၢၼ်တီႈတေပူၵ်းပွင်ၸိူဝ်ႉၶိူဝ်းၼႆႉ ဢမ်ႇၸႂ်ႈဝႃႈ လူဝ်ႇဢဝ်လွင်ႈပွႆးလွင်ႈလၢမ်း မႃးပူၵ်းပွင်ၶႃႈ။ လွင်ႈပွႆးလွင်ႈလၢမ်း လွင်ႈၼႆႉသမ်ႉ ဢမ်ႇတိုၵ်းသူၼ်းၵၼ် ယၢပ်ႇၵႃႈႁိုဝ်။ ပီၼႆႉ ႁဝ်းတေပွႆးသၢင်ႇလွင်း ၼႂ်းဝၢၼ်ႈႁဝ်းၼႆႉၼႆ ဢူႈမႄႈသၢင်ႇလွင်းၼၼ်ႉ မီးၸဵမ်ၼႂ်းမိူင်းထႆး ၼႂ်းမိူင်းၶႄႇ ၼႂ်းမိူင်းဢီႈသင်ၶႃႈၼေႃႈ။ ပေႃးႁဝ်းဢမ်ႇတၼ်းမိူဝ်းႁဵတ်းမိူင်းတႆးၵေႃႈ ႁဵတ်းၼႂ်းမိူင်းထႆးၼႆႉၼႆ ပွႆးသၢင်ႇလွင်းၼႆႉ တိုၵ်းသူၼ်းၵၼ်ငၢႆႈၼႃႇ ၼႂ်းတႆးႁဝ်းၶႃႈ။ ပေႃးလွင်ႈဝႃႈ တႃႇတေပဵၼ်ပွႆးၼႆႉ လွင်ႈၵဵဝ်ႇတင်းမူတ်းၼႆႉ တိုၵ်းသူၼ်းၵၼ်ငၢႆႈၼႃႇ သေပိူၼ်ႈမူတ်းဢႃႈ။ ဢမ်ႇပႆႇလႆႈတိုၵ်းသူၼ်း ပိုၼ်ၶၢဝ်ႇၵၼ်ၼႂ်းၾဵတ်ႉပုၵ်ႉၼႆႉၵေႃႈ သမ်ႉပေႃးမီးၵူၼ်းႁၢင်ႈႁႅၼ်းပႂ်ႉထႃႈ။ ဢေႃႈ ပိူၼ်ႈတေႁဵတ်းပွႆးသၢင်ႇလွင်းဝႃႈၼႆ ပဵၼ်ဝၢၼ်ႈႁဝ်းၼႆ ပဵၼ်မိူင်းႁဝ်းၼႆ ပဵၼ်ဢိူင်ႇႁဝ်းၼႆ ငိုၼ်းၵဝ်တေပေႃးယူႇၼႆ ၵႃႈၼႆႉ ၵႃႈၼႆႉ တေႁဵတ်းပွႆးသၢင်ႇလွင်းၼႆ လုၵ်ႈၵဝ်ၵေႃႈပေႃးႁဵတ်းဢႃႈ ငိုၼ်းၵဝ်တေပေႃးႁဵတ်းဢႃႈ။ ပေႃးမိူဝ်ႈၼၼ်ႉ မၼ်းၼႆႉတေဢွၵ်ႇမိူဝ်းႁဵတ်း မိူဝ်းႁဵတ်း ႁဵတ်းၼႆၼေႃႈ မိူဝ်းႁဵတ်းပွႆး သဵင်ႈႁူဝ်လၢၼ်ႉၵေႃႈ ဢမ်ႇၵူဝ်သဵင်ႈ ဢမ်ႇၵူဝ်သုမ်း။ ပေႃးလုၵ်ႈၵဝ်လႆႈၵျေႃႇ ပေႃးလုၵ်ႈၵဝ်လႆႈသၢင်ႇလွင်းၼႆ လုၵ်ႈၵဝ်ၼႆႉ ၵၢမ်ႇလီမုၼ်သုင်ဢိူဝ်ႈ။ ႁဝ်းၶႃႈဝႃႈၼႆၼမ်ၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈပဵၼ်မႃးလွင်ႈတႄႉလဵဝ်ၶႃႈ ၶႃႈဢမ်ႇလႆႈသႄႉၶႃႈၼႃႇ။ ၵူၺ်းၵႃႈ မၢင်ၵေႃႉမၢင်ၵူၼ်းတႄႉ ဢမ်ႇၶႂ်ႈႁဵတ်းသေတႃႉၼႆၵေႃႈ လုၵ်ႈလၢင်းသမ်ႉၶွႆပိူၼ်ႈၼႃႇၶႃႈမႄႈ။ လုၵ်ႈလၢင်းၶွႆပိူၼ်ႈၼႃႇဝႃႈႁေ ငိုၼ်းတွင်းၵေႃႈဢမ်ႇမီး တေၵႂႃႇႁႃတၢင်းလႂ်။ မီးပီႈၼွင်ႉၵေႃႉလႂ် မီးပီႈၼွင်ႉၵေႃႉလႂ်ယူႇမိူင်းထႆး မီးပီႈၼွင်ႉၵေႃႉလႂ်ယူႇမိူင်းၶႄႇ မီးပီႈၼွင်ႉၵေႃႉလႂ်ပဵၼ်ၵူၼ်းမႃးၵူၼ်းမီးဢိတ်းဢွတ်း မႃးႁႃပွၵ်ႇလူင်ဢိူဝ်ႈ မႃးႁႃမႄႈဢွၵ်ႇလူင်ဢိူဝ်ႈ ၸွႆႈထႅမ်မၼ်းဢိၼ်းလူ လုၵ်ႈဢၼ်ၼၼ်ႉၼႆႉ ၶွႆပိူၼ်ႈဝႃႈ ၶႂ်ႈႁဵတ်းပေႃးႁွင်ႉပေႃးႁႆႈ ႁဝ်းသမ်ႉမီးငိုၼ်းမီးတွင်းယၢင်ႇၼႆၼႆ ဝႃႈၸိူင်ႉၼႆၶႃႈၼေႃႈ။ ဝႃႈတႄႉၶႃႈၸိူင်ႉၼႆ။ မၢင်ၵေႃႉ ဢမ်ႇၸႂ်ႈဝႃႈမၼ်းၶႂ်ႈဢဝ်လုၵ်ႈမၼ်းႁဵတ်း မၼ်းမီးငိုၼ်းၵေႃႈ လုၵ်ႈလၢင်းသမ်ႉၶွႆပိူၼ်ႈ လုၵ်ႈလၢင်းတဵၼ်ႈၶွႆပိူၼ်ႈၼၼ်ႉ ဢမ်ႇႁူႉဝႃႈ ပေႃႈမႄႈယၢပ်ႇၽိုတ်ႇမႃးၵေႃႈ ႁိုဝ်ၶႃႈဢမ်ႇႁူႉ။ ပေႃးဢမ်ႇႁူႉၵေႃႈ ဢမ်ႇၸၢင်ႈႁဵတ်း။ ပေႃႈမႄႈၵေႃႈ လႆႈလႅၼ်ႈသႆႉလႅၼ်ႈၵႃႈ မီးၵေႃႈႁႃ မႃးၵေႃႈလႅၼ်ႈ ထုၵ်ႇၶၢႆဢၼ်လမ်ၵေႃႈၶၢႆ ထုၵ်ႇၶၢႆဢၼ်ၶဵဝ်ၵေႃႈၶၢႆၶႃႈၼေႃႈ။ ႁဵတ်းၼႆၼေႃႈ။ မီးသင်ၶၢႆၼၼ်ႉၵေႃႈမၼ်း ၵမ်းၼႆႉ ပဵၼ်ၵႂႃႇ ပွႆးသၢင်ႇလွင်း ဢၼ်ၵိုၼ်းယႂ်ႇၵိုၼ်းလူင် ၸိူဝ်းၼႆႉပဵၼ်လႆႈ။ ၵမ်းၼႆႉ တွၼ်ႈတႃႇတေပူၵ်းပွင်ပၢႆးပိင်ႇၺႃႇ တွၼ်ႈတႃႇၸိူဝ်ႉၶိူဝ်းႁဝ်းၼႆႉ တႃႇတေၶၢႆ ဢၼ်ၼႆႉၼႃႇသေလႄႈ မႃးၸူႉငိုၼ်းၵၼ်သေလႄႈႁဵတ်း ၸိူဝ်းၼႆႉတႄႉ ဢမ်ႇပဵၼ်လႆႈလႃးလႃးၶႃႈ။ ဢမ်ႇမီးၵေႃႈႁႃၼႆၵေႃႈ ဢမ်ႇပဵၼ်လႆႈလႃးလႃးၶႃႈ။ မီးပေႃးယူႇပေႃးၵိၼ် ပေႃးၵိၼ်ပေႃးလူႇ သမ်ႉပေႃးလိူဝ် သမ်ႉပေႃးလိူဝ်သိုဝ်ႉလူတ်ႉသိုဝ်ႉၵႃး သမ်ႉပေႃးလိူဝ်ႁဵတ်းႁိူၼ်းႁဵတ်းယေးၵေႃႈ ဢမ်ႇပႆႇသူၼ်ၸႂ်မၼ်းၶႃႈ လွင်ႈဝႆႉပိင်ႇၺႃႇၼႆႉ။ ဢမ်ႇမေႃၵႅဝ်ႈလုၵ်ႈပိူၼ်ႈလူင် ဢမ်ႇမေႃၵႅဝ်ႈဝၢၼ်ႈပိူၼ်ႈလူင် ဢမ်ႇမေႃၵႅဝ်ႈမိူင်းပိူၼ်ႈလူင် ဢမ်ႇၸႂ်ႈမိူင်းႁဝ်း။ ၼမ်ႉၸႂ်တႆးၼႆႉ မီးၸိူင်ႉၼႆၼမ်ၼႃႇ။ ဢၼ်လုၵ်ႈလၢင်းပိူၼ်ႈၶီႈမုၵ်ႉယွႆႉဝႆႉလႅင်းသေလႄႈ ၶၢတ်ႇၵၢၼ်ႁဵၼ်းၵၢၼ်သွၼ်ၼၼ်ႉၵေႃႈ လွင်ႈၶွင်ၶဝ် ဢမ်ႇၸႂ်ႈလွင်ႈၶွင်ႁဝ်း၊ ပဵၼ်လုၵ်ႈၶဝ် ဢမ်ႇၸႂ်ႈလုၵ်ႈၵဝ်။ ၼမ်ႉၸႂ်တႆးၼႆႉ မီးၸိူင်ႉၼႆၼမ်ၼႃႇ။ ႁဝ်းမီးၼမ်ႉၸႂ်ၸိူင်ႉၼႆၼမ်ၼႃႇလႄႈ ၸိူဝ်ႉၶိူဝ်းႁဝ်းၶႃႈ ဢမ်ႇၶိုၼ်ႈယႂ်ႇဝၼ်းမိူဝ်ႈၼႆႉ၊ ဝၢၼ်ႈမိူင်းႁဝ်းၶႃႈ ဢမ်ႇၵတ်းယဵၼ်ဝၼ်းမိူဝ်ႈၼႆႉ။ ဢမ်ႇၸႂ်ႈတၢင်းၽိတ်းသိုၵ်းမူႇလႂ်ၸုမ်းလႂ်၊ ဢမ်ႇၸႂ်ႈတၢင်းၽိတ်းၵူၼ်းၵေႃႉလႂ်ၵေႃႉၼိုင်ႈ။ ပေႃးဝႃႈထတ်းသၢင်တူၺ်း ပဵၼ်လွင်ႈယုပ်ႈယွမ်းႁဝ်းၶႃႈတင်းသဵင်ႈဢႃႈ။ ၵူၼ်းဢွၼ်ႁူဝ် ၵူၼ်းထူဝ်းၼႃႈ ၵူၼ်းဢွၼ်ႁဵတ်းဢွၼ်သၢင်ႈ ၵူၼ်းတိုၵ်းသူၼ်းမၼ်းမီးယူႇ။ ၵူၼ်းပွင်ႇၸႂ်ၼိူဝ်မၼ်းမီးၶႃႈၼႃႇ တီႈၶိုၼ်ႈယႂ်ႇၶႃႈ။ ၵူၼ်းတိုၵ်းသူၼ်းမၼ်းမီးသေတႃႉၼႆၵေႃႈ တိုၵ်းသူၼ်းမၼ်းပၢၵ်ႇပွၵ်ႈႁဵင်ပွၵ်ႈ ပေႃးဢမ်ႇမီးၽႂ်မႃးသူၼ်ၸႂ်ၼိူဝ်မၼ်းၵေႃႈ ပေႃးဢမ်ႇမီးၽႂ်မႃးတိတ်းတၢမ်း ပေႃးဢမ်ႇမီးၽႂ်မႃးပၼ်ႁႅင်းၵေႃႈ မၼ်းလႆႈသင်မႃးၶႃႈ။ ပေႃးမၼ်းတိုၵ်းသူၼ်းၶႃႈၼႆၵေႃႈ မၼ်းၵေႃႈယဵၼ်ၵႂႃႇၼႆၼႃႇ။ ၵဝ်ပဵၼ်ၶူးသွၼ်ၼိုင်ႈၵေႃႉ ၶႂ်ႈသွၼ်ၼေႃႇတႅၼ်းၶိူဝ်းလႅတ်းသႅဝ်းၼႆ ပေႃးၵူၼ်းၼႂ်းဝၢၼ်ႈၼႂ်းသူၼ်ၸိူဝ်းၼၼ်ႉ ပေႃႈမႄႈလုၵ်ႈဢွၼ်ႇၸိူဝ်းၼၼ်ႉၵေႃႈ ဢမ်ႇပၼ်ႁႅင်းၼႆ ၵူၼ်းတၢင်ႇတီႈတၢင်ႇတၢင်း ဢမ်ႇပၼ်ႁႅင်းထႅင်ႈၼႆၵေႃႈ ၶူးသွၼ်ၼၼ်ႉၵေႃႈ ပႆႇၶႂ်ႈၸႂ်လီ ၵေႃႈပႆႇၶႂ်ႈဝႃႈ ၶႂ်ႈပူၵ်းပွင်ၸိူဝ်ႉၶိူဝ်းၶႃႈလႃႈ။ ၶူးသွၼ်ၵေႃႉလႂ်ၵေႃႈ မၼ်းၸၢင်ႈႁိမႃးပူၵ်းပွင် ႁႂ်ႈၸိူဝ်ႉၶိူဝ်းၶႃႈၶိုၼ်ႈယႂ်ႇၶႃႈ။ ၶူးသွၼ်ၵေႃႈ မၼ်းၵိၼ်ၵႅပ်ႇၵိၼ်ႁမ်းၶႃႈၼေႃႈ။ ၶူးသွၼ်မၼ်းၵေႃႈ မၼ်းလႆႈႁဵၼ်းမႃး သဵင်ႈၶၢဝ်းယၢမ်းမႃး ဢမ်ႇႁူႉလၢႆပီ။ ၵမ်းၼႆႉ တေမႃးသဵင်ႈၶၢဝ်းယၢမ်းသေလႄႈ သွၼ်ပၼ်လၢႆလၢႆ ဝႃႈၼၼ်ၵေႃႈ မၼ်းမီးၶူးသွၼ်ၵေႃႉလႂ် တေမႃးႁဵတ်းပဵၼ်လႆႈ။ သွၼ်ပၼ်လၢႆလၢႆလႆႈသေတႃႉၼႆၵေႃႈ ၵူၼ်းၵေႃႉလဵဝ် ႁဵတ်းပဵၼ်ၶူးသွၼ် လႆႈၵူၼ်းဢၢၼ်ႇႁူဝ်ပၢၵ်ႇႁူဝ်ႁဵင်ၵေႃႈ ဢမ်ႇပဵၼ်ၵႂႃႇလႆႈၶႃႈၼေႃႈ။ မၼ်းၵေႃႈမီးတၢင်းႁူႉတၢင်းႁၼ် ပဵၼ်ၶူးသွၼ် ဝႃႈၼၼ်ၼႆ။ ၼိုင်ႈႁူင်းႁဵၼ်းၼႆႉ တေလႆႈ ပေႃးလုၵ်ႈႁဵၼ်းႁဝ်းၼမ် တေလႆႈမီးၶူးသွၼ် သွင်သၢမ်ၵေႃႉၶႃႈ သီႇႁႃႈၵေႃႉ ၸိူင်ႉၼႆၶႃႈၼေႃႈ။ ၵမ်းၼႆႉ ၶူးသွၼ်ဢၼ်ပဵၼ်ငဝ်ႈၼႂ်းႁူင်းႁဵၼ်းၼၼ်ႉ ၽူႈလီႁၢၼ်ၸတ်းၵၢၼ်လူင်ယႂ်ႇလူင် ၼႂ်းႁူင်းႁဵၼ်းၼၼ်ႉ မၼ်းသမ်ႉတေဢဝ်ငိုၼ်းတီႈလႂ်မႃးၸၢင်ႈ ၶူးသွၼ်ဢၼ်တေသွၼ်ပၼ်လုၵ်ႈႁဵၼ်းၸိူင်ႉၼၼ်ၶႃႈလႃႇ။ ပေႃးဢမ်ႇမီးၵူၼ်းပၼ်ႁႅင်း ပေႃးဢမ်ႇမီးၵူၼ်းၸွႆႈထႅမ် ၵမ်းၼႆႉ ပေႃးၶူးသွၼ်ဢွၼ်ႇ ၶူးသွၼ်ဢီးၸိူဝ်းၼၼ်ႉ ဢမ်ႇလႆႈငိုၼ်းလိူၼ် ၶဝ်ၵေႃႈဢမ်ႇၵိၼ်ၵႅပ်ႇၵိၼ်ႁမ်းၵၼ်ၼႃႇ၊ ၶဝ်ၵေႃႈမီးၼႃႈႁိူၼ်းၼႃႈယေး ၶဝ်ၵေႃႈမီးပေႃႈမီးမႄႈၶႃႈၼႃႇ။ ငိုၼ်းဢၼ်ဝႃႈၼၼ်ႉၼႆႉ မၼ်းတိုၼ်းလူဝ်ႇၵူႈလွင်ႈၶႃႈ။ မိူဝ်ႈတေႁဵၼ်းတေသွၼ်မႃးၼၼ်ႉၵေႃႈ ၶဝ်လႆႈၸႂ်ႉငိုၼ်းသေလႄႈ ႁႃပၢႆးပိင်ႇၺႃႇမႃးၶႃႈ။ ပဵၼ်ၶူးသွၼ်မေႃသွၼ်တႆးႁဝ်းၶႃႈ ၸိူဝ်းၼႆႉၶႃႈၼႃႇ။ ဝႃႈၶူးသွၼ်ၶိူဝ်းလႂ်ၶႃႈ။ ထုၵ်ႇမႅၼ်ႈတႄႉတႄႉၶႃႈ တႄႉတႄႉယဝ်ႉၶႃႈပီႈ။ ယိၼ်းလီယိၼ်းၸူမ်းၶႃႈၼေႃႈ။ ၸိူဝ်းႁဝ်းၶႃႈဝႃႈထုၵ်ႇမႅၼ်ႈမိူၼ်ၵၼ်ၼႆၵေႃႈ ၶဝ်ႈမႃးထွမ်ႇမႃးယိၼ်းၶႃႈၼေႃႈ။ ၵူတ်းလၢႆႉၵူတ်းသျႄးၵၼ်ၼမ်ၼမ်ၶႃႈ။ ဢၼ်ၶႃႈလၢတ်ႈၼႆႉ မၼ်းဢမ်ႇမႅၼ်ႈၸႂ်ၵူၼ်းႁဵတ်းပွႆး၊ မၼ်းဢမ်ႇမႅၼ်ႈၸႂ်ၵူၼ်းဢၼ်ဢမ်ႇၶႂ်ႈၸွႆႈထႅမ်ဝႆႉပဵၼ်ၺႃႇ။ ဢၼ်ၶႃႈလၢတ်ႈၵႂႃႇၼႆႉ ဢမ်ႇမႅၼ်ႈၸႂ်ၵူၼ်းၸိူဝ်းၼႆႉ၊ ၶႃႈႁူႉသေလၢတ်ႈဢေႃႈ။ ၶႂ်ႈမႅၼ်ႈၵေႃႈမႅၼ်ႈ ဢမ်ႇမႅၼ်ႈၵေႃႈယဝ်ႉ။ ဢၼ်ၶႃႈလၢတ်ႈၵႂႃႇၼႆႉ ဢၼ်ၶႃႈလၢတ်ႈၵႂႃႇၼႆႉ ၶႃႈဢမ်ႇဝႄႈပီႈဝႄႈၼွင်ႉ ဢမ်ႇဝႄႈၸိူဝ်ႉၶိူဝ်း ဢမ်ႇဝႄႈဢူႈဝႄႈမႄႈ ဢမ်ႇဝႄႈၼႂ်းႁိူၼ်းၼႂ်းယေးၶႃႈ။ ၶႃႈလၢတ်ႈၵႂႃႇပိူင်သိုဝ်ႈမၼ်းၵူၺ်း။ ၵႂၢမ်းသိုဝ်ႈဢမ်ႇလီႁူဢႃႈ၊ ၵႂၢမ်းလီႁူၼႆႉ မၼ်းဢမ်ႇသိုဝ်ႈၶႃႈ၊ မၼ်းလၢတ်ႈၵူတ်ႉဢဝ်။ ၶႃႈတႄႉ ဢမ်ႇပေႃးမေႃလၢတ်ႈၵူတ်ႉ၊ ၵၢပ်ႈပၢၼ်မႂ်ႇၼႆႉ ပိူၼ်ႈလၢတ်ႈၵႂၢမ်းၵူတ်ႉတႄႉ ၶႃႈဢမ်ႇႁူႉၶႃႈၼေႃႈ၊ ပေႃးပိူၼ်ႈဢၢမ်းမႃးၼႆ ၶႃႈဢမ်ႇႁူႉ။ ပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈၼႆႉ ႁဵတ်းသင်လႄႈ ၸိူဝ်ႉၶိူဝ်းၶႃႈပဵၼ်ၼႆ၊ ႁဵတ်းသင် ၸိူဝ်ႉၶိူဝ်းၶႃႈ သိုၵ်းတႆး တင်းႁွင်ႇတင်းၸၢၼ်း ၶိုၼ်းတိုၵ်းၵၼ်လႃႇၼႆ မၼ်းပဵၼ်ယွၼ်ႉပိူဝ်ႈဢီႈသင်ၼႆ မၼ်းပဵၼ်ယွၼ်ႉပိူဝ်ႈႁဝ်းၶႃႈ ဢမ်ႇၽွမ်ႉၵၼ် သၢင်ႈပၼ်ၼေႃႇတႅၼ်းၶိူဝ်းၼႆႉ မီးတၢင်းႁူႉၶႃႈၼႃႇ။ ပေႃးမီးတၢင်းႁူႉလႆႈတႄႉ ပိူၼ်ႈဢဝ်ငိုၼ်းမႃးပႅတ်ႉလႅၼ်ၵေႃႈ ဢမ်ႇပႅတ်ႉလႅၼ်လႆႈၶႃႈ။ ပိူၼ်ႈဢဝ်ငိုၼ်းမႃးယွၵ်ႇ ႁႂ်ႈႁဝ်းမႃးမၢင်ၵၼ်ၶိုၼ်းၵေႃႈ ဢမ်ႇပဵၼ်လႆႈၶႃႈ။ ပိူၼ်ႈဢဝ် ယင်းၶႃႈ ပိူၼ်ႈဢဝ်ဢႃႇၼႃႇလူင်မႃးတဵၵ်းတဵင် ႁႂ်ႈႁဝ်းႁႃးႁဵတ်းၼႆၵေႃႈ ဢမ်ႇပဵၼ်လႆႈၶႃႈ။ ပေႃးဝႃႈၸိူဝ်ႉၶိူဝ်းၶႃႈ မီးပၢႆးပိၺ်ႇၺႃႇတဵမ်ထူၼ်ႈၶႃႈၼႃႇ၊ ပေႃးပၢႆးပိၺ်ႇၺႃႇဢမ်ႇမီးတဵမ်ထူၼ်ႈၼႆ ပိူၼ်ႈၸႂ်ႉႁဵတ်းသင်ၵေႃႈ ႁဵတ်းၼၼ်ၼေႃႈ။ မိူၼ်ၼင်ႇၶႃႈၵေႃႉၼိုင်ႈ ၶႃႈမႃးယူႇမိူင်းထႆး ၶႃႈဢမ်ႇမီးပၢႆးပိၺ်ႇၺႃႇ တွၼ်ႈတႃႇတေၵႂႃႇယူႇၼႂ်းႁွင်ႈဢေးသေလႄႈ လဵၼ်ႈၵုမ်ႇပျူႇတႃႇ လွင်ႈၵၢၼ်ငိုၼ်းၶဝ်ႈငိုၼ်းဢွၵ်ႇၼႆႉ ၶႃႈဢမ်ႇမီးပိၺ်ႇၺႃႇႁဵတ်းၸိူဝ်းၼႆႉၼႆ ပိူၼ်ႈမႃးၸႂ်ႉၶႃႈၵႂႃႇႁဵတ်းၵၢၼ်ယူႇၼႂ်းႁွင်ႈဢေးၵေႃႈ ၶႃႈဢမ်ႇပဵၼ်လႆႈၶႃႈၼႃႇ၊ ၶႃႈဢမ်ႇမေႃ။ ပေႃးၶႃႈဢမ်ႇမေႃၵေႃႈ ၶႃႈတေလႆႈႁဵတ်းၵၢၼ် တီႈပိူၼ်ႈၸႂ်ႉၶႃႈႁဵတ်းၵၼ် ဢၼ်ၶႃႈမေႃၼၼ်ႉၵေႃႈ ၶႃႈမေႃၸိူင်ႉႁိုဝ် ပိူၼ်ႈၸႂ်ႉၶႃႈႁဵတ်းၸိူင်ႉၼၼ် ၸိူင်ႉႁိုဝ်ၵေႃႈ ၶႃႈတေႁဵတ်းၸိူင်ႉၼၼ် ဢၼ်ၶႃႈမေႃ။ မၼ်းပဵၼ်ၼႆၶႃႈၼေႃႈ။ ၼႂ်းဝၢၼ်ႈၼႂ်းမိူင်းၶႃႈ ၸိူဝ်းၼႆႉၵေႃႈ ၼၼ်ႉၼႃႇ ဢၼ်ၶဝ်မေႃၼၼ်ႉ ၶဝ်မေႃၸိူင်ႉႁိုဝ် ႁဵတ်းၸိူင်ႉၼၼ်ၵူၺ်းၼႃႇ မိူဝ်ႈလဵဝ်ၼႆႉ။ ဝႃႈပိူၼ်ႈဝႃႈႁဝ်းၵၼ်ၼေႃႈ။ မၼ်းပဵၼ်ၼႆဢႃႈ။ ပိၺ်ႇၺႃႇဝႃႈၼႆႉ မၼ်းလမ်ႇလွင်ႈတွၼ်ႈတႃႇ ၸိူဝ်ႉၶိူဝ်းၵူႈဝၢၼ်ႈၵူႈမိူင်း။ ပေႃးဢမ်ႇလမ်ႇလွင်ႈၼႆ ပိူၼ်ႈဢဝ်လုၵ်ႈဢွၼ်ႇပိူၼ်ႈၶိုၼ်ႈႁဵၼ်း တင်ႈတႄႇမိူဝ်ႈ ၵေႃးၵႆႇၶေႃးၶႆႇၶႃႈၼေႃႈ။ ပေႃးပဵၼ်တၢင်းမိူင်းတႆးၵေႃႈ ပိူၼ်ႈဢဝ်လုၵ်ႈဢွၼ်ႇၶိုၼ်ႈႁူင်းႁဵၼ်းတႄႇမိူဝ်ႈ ၵ ၶ င ၶႃႈလူး။ ပိူၼ်ႈမိူင်းထႆးၼႆႉ ပိူၼ်ႈဢဝ်လုၵ်ႈဢွၼ်ႇပိူၼ်ႈၵႂႃႇၽၢၵ်ႇဝႆႉတီႈႁူင်းႁဵၼ်း ႁႂ်ႈမၼ်းမိုတ်ႈႁူင်းႁဵၼ်း ၸဵမ်မိူဝ်ႈ ဢႃႇယုလႆႈ 2-3 ၶူပ်ႇပုၼ်ႉၶႃႈၼေႃႈ။ တေႃႇထိုင် ဢႃႇယု 17 18 တေႃႇထိုင် ဢႃႇယု 20 ပၢႆပုၼ်ႉၼေႃႈ။ ပိူၼ်ႈၶိုၼ်ႈႁဵၼ်းၼႆၶႃႈၼႃႇ။ ပေႃးမၼ်းဢမ်ႇပဵၼ်ၽွၼ်းလီတႃႇၸိူဝ်ႉၶိူဝ်းဝၢၼ်ႈမိူင်းလႄႈ ၽွၼ်းလီတွၼ်ႈတႃႇၵူၼ်းတင်းၼမ်ၼႆ ၽႂ်တေၶၢမ်ႇသုမ်းၶၢဝ်းယၢမ်းသေလႄႈ ႁဵၼ်းၶၢဝ်းတၢင်းပဵၼ်ဢၢၼ်ႇႁူဝ် 10 ပီၶႃႈ။ ယွၼ်ႉၼႆလႄႈ ႁဝ်းၶႃႈသမ်ႉဝႃႈ ၵဝ်ဢမ်ႇမီးပိၺ်ႇၺႃႇၵေႃႈ ၵဝ်ၵျႃႉ၊ ဢမ်ႇမီးပိၺ်ႇၺႃႇၵေႃႈ ၵဝ်ၶႅၼ်ႇ၊ ဢမ်ႇမီးပိၺ်ႇၺႃႇၵေႃႈ ၵဝ်မီးငိုၼ်းမီးၶမ်း၊ ၵဝ်မီးႁိူၼ်းတဵဝ်းတဵၵ်းဝႃး၊ ၵဝ်မီးလူတ်ႉမီးၵႃး ၸိူင်ႉပိူၼ်ႈၼၼ်ႉၼႆ ၸႂ်ႈၶႃႈယဝ်ႉ။ မီးထႃႇၼသေတႃႉၼႆၵေႃႈ ၸွင်ႇႁဝ်းသမ်ႉလႆႈၵႂႃႇယွမ်းတေႃႇပိူၼ်ႈ၊ ၸွင်ႇၵႂႃႇလႆႈၼွမ်းတေႃႇပိူၼ်ႈ၊ ၸွင်ႇၸိူဝ်ႉၶိူဝ်းႁဝ်းၶႃႈ ႁိမ်းႁွမ်းႁိူၼ်းႁဝ်းၼၼ်ႉ ၸွင်ႇၶဝ်ၵတ်းယဵၼ်။ ႁဝ်းလူဝ်ႇဝူၼ်ႉၸိူင်ႉၼႆၽွင်ႈၶႃႈဢေႃႈ။ တူၺ်းၶႃႈလႄႈ ဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ပေႃးဝႃႈမီးပၢႆးပိၺ်ႇၺႃႇၼႆ တွၼ်ႈတႃႇတေမႃးလၢတ်ႈၵႂၢမ်းၼိူဝ်လုင်းၼိူဝ်ၸၢႆးၵေႃႈ ပိူၼ်ႈမီးၼမ်ၼႃႇၶႃႈ။ ၵူၼ်းတႃႇတေလၢတ်ႈၵႂၢမ်းဢွၵ်ႇ ၼႂ်းၵႄႈၵၢင်ၵူၼ်းၼမ်ၼႃႇၶႃႈ။ ပေႃးၶႃႈမႃးထတ်းသၢင်တူၺ်းၼႆ မိူဝ်ႈၶႃႈယူႇမိူင်းႁဝ်း ပေႃးပိူၼ်ႈမႃးႁေႃးပၢင်ၵုမ်ၼႂ်းဝၢၼ်ႈၼႂ်းမိူင်းႁဝ်း ပေႃးပိူၼ်ႈမႃးႁေႃးပၢင်ၵုမ်ၼႂ်းဝၢၼ်ႈၼႂ်းသူၼ်ႁဝ်း မီးၽႂ်ၶႂ်ႈမွၵ်ႇလၢတ်ႈၶေႃႈၵႂၢမ်းဢီႈသင်။ ၽႂ်ၵေႃႈဢမ်ႇမီးၶႃႈ။ ၶိင်းၵၢင်ႉႁဝ်းလူး ဢမ်ႇမီးဢႃႈ၊ ဢမ်ႇမီးၶႃႈ။ ၶိင်းၶွင်လူး ဢမ်ႇမီးၶႃႈ။ ၼၢႆးၶွင်လူး ၸွင်ႇမီးဢႃႈ၊ ၶေႃႈလွင်ႈၶႂ်ႈလၢတ်ႈၶႂ်ႈၸႃၼႆႉ ဢမ်ႇမီးၶႃႈ။ ဢမ်ႇမီးသေၵေႃႉၶႃႈ။ မီးတႄႉၵေႃႉဢၼ်မႃးႁေႃးၼၼ်ႉၵေႃႈ ပဵၼ်ၸဝ်ႈၶူးၵေႃႈလီ ပဵၼ်ၵူၼ်းမိူင်းၵူၼ်းႁိူၼ်းၵေႃႈလီ ဢၼ်တီႈမႃးႁေႃးပၢင်ၵုမ်ၼၼ်ႉ မီးယူႇၵူၼ်းၵေႃႉသွင်ၵေႃႉၼၼ်ႉၵေႃႈဝႃႈ ဢၼ်မႃးႁေႃးၼၼ်ႉ ဢၼ်ၸဝ်ႈၵဝ်ႇမီးၼမ်ႉၸႂ်သေ ၶႂ်ႈဢွၵ်ႇလၢတ်ႈၼႄ ႁႂ်ႈၵူၼ်းတင်းၼမ်လႆႈႁပ်ႉႁူႉ ႁပ်ႉယိၼ်းၸွမ်း လွင်ႈတၢင်းၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇ ၶႂ်ႈႁႂ်ႈၸိူဝ်ႉၶိူဝ်းၶႃႈမိူၼ်ႁိုဝ် ၶႂ်ႈဝၢၼ်ႈမိူင်းႁဝ်းမိူၼ်ႁိုဝ်ၼႆ ဢမ်ႇမေႃလၢတ်ႈၶႃႈ။ မိူင်းပိူၼ်ႈၼႆႉမီးၼမ်ၼႃႇၶႃႈ။ မိူင်းႁဝ်းႁဵတ်းၼႆ မိူင်းႁဝ်းႁဵတ်းၼႆ ၵူၼ်းဢွၵ်ႇမႃးလၢတ်ႈၵၢၼ်ဝၢၼ်ႈၵၢၼ်မိူင်းၼႂ်းမိူင်းထႆးၼႆႉ ၼႆၵေႃႈ ၵၢၼ်ၼေႃႈ ၸိူဝ်းပီႈၼွင်ႉထႆးမႃးယူႇၼႂ်းမိူင်းတႆးၼႆႉ ပီႈၼွင်ႉတႆးမႃးယူႇၼႂ်းမိူင်းထႆးၼႆႉ ၼမ်ၼႃႇ။ ယဝ်ႉၵေႃႈ မႃးထတ်းသၢင်တူၺ်းၼႂ်း ၽၵ်ႉၵဝ်ႉၵႆၶဝ် ဢၼ်တေၶိုၼ်ႈမႃးပဵၼ်ၼႃႇယူၵ်ႉ ဢၼ်ပိူၼ်ႈႁဵတ်း မၢင်ၵၼ်လွင်ႈၵၢၼ်မိူင်းယူႇၼႆႉၶႃႈၼေႃႈ။ ပေႃးမႃးတူၺ်းၸိူင်ႉၼႆၼႆ ၸွင်ႇဢေႇၶႃႈ ၽၵ်ႉၵၢၼ်မိူင်းပိူၼ်ႈ ဢမ်ႇဢေႇၶႃႈ။ ၵူၼ်းဢွၵ်ႇမႃးလၢတ်ႈၵေႃႈ ၼမ်ၼႃႇၶႃႈ။ မၢင်ၵေႃႉ ဢမ်ႇၸႂ်ႈၽၵ်ႉၵၢၼ်မိူင်း ယင်းၵေႃႈမႃးလၢတ်ႈလွင်ႈၵၢၼ်မိူင်းၼႆႉ ယွၼ်ႉပိူဝ်ႈသင်လႄႈ ပိူၼ်ႈမႃးလၢတ်ႈၼႆႉ မၼ်းပဵၼ်သုၼ်ႇလႆႈသုၼ်ႇပဵၼ် ၵူၼ်းၵူႈၵေႃႉၶႃႈၼႃႇ။ ၵၢၼ်မိူင်းၼႆႉ မၼ်းဢမ်ႇၸႂ်ႈတႃႇၶွင်ၵေႃႉလႂ်ၵေႃႉၼိုင်ႈၶႃႈၼႃႇ၊ ပဵၼ်တႃႇၵူၼ်းတင်းမိူင်းၶႃႈၼႃႇ။ ပေႃးမၼ်းတူၵ်းတႅမ်ႇမႃး ပေႃးမၼ်းဢမ်ႇလီၶိုၼ်ႈမႃးၼႆ ပႃးၵၼ်ၼႃႇတင်းသဵင်ႈၶႃႈၼႃႇ။ ၽႂ်ၵေႃႈမီးသုၼ်ႇလၢတ်ႈၶႃႈၼႃႇ။ ပေႃးမိူင်းႁဝ်းၼႆႉတႄႉ ၽႂ်ဢမ်ႇႁတ်းလၢတ်ႈၶႃႈၼေႃႈ။ မၢင်ၵေႃႉမၢင်ၵူၼ်း ၸိူဝ်းႁတ်းလၢတ်ႈၶိုၼ်ႈမႃးၵေႃႈ သၢၼ်ၶတ်း၊ ၽူႈဢွၼ်ႁူဝ်ၵေႃႈ သၢၼ်ၶတ်း ၶိင်းၵၢင်ႉၶိင်းၵႄႇၼႆၵေႃႈ ဢမ်ႇပေႃးယူႇႁိုင်လႆႈ။ မၢင်မႃးဢဝ်ၾႆးႁုမ်ႈၵူၼ်းၵၼ်ၼႆႉ ၵူၼ်းမႆႈၵေႃႈပၢႆႈၵၼ်ၼႃႇၼေႃႈ။ ႁိုဝ်လႄႈပၢႆႈလႃႇၼႆ။ တၢင်ႇတၢင်းၽိတ်းၵၼ်တီႈၶႃႈၼႃႇၼေႃႈ။ ပေႃးဝႃႈၸင်းၵၼ်ၼႆ ပိူၼ်ႈဝႃႈ ပေႃးၶႂ်ႈပေႉၶုၼ်ၵေႃႈ ပၢႆႈၽၢတ်ႇ၊ ၶႂ်ႈပေႉၵွင်းၵၢတ်ႇ ယႃႇၶၢႆသင်ၼႆၶႃႈၼႃႇၼေႃႈ။ ပေႃးၶႂ်ႈပေႉ ဢၼ်ပိူၼ်ႈမႃးၵဵပ်းၵွင်းႁဝ်းၶႃႈၼႆႉ ၵၢတ်ႇမႃးၵဵပ်းၼႆၼႃႇၼႆၵေႃႈ ယႃႇပေၶၢႆသင်ပေႉၶဝ်။ ပေႃးၶႂ်ႈပေႉၶုၼ်ၼႂ်းဝၢၼ်ႈၼၼ်ႉၵေႃႈ ပၢႆႈၽၢတ်ႇၼႃႇ၊ ၶဝ်ဢမ်ႇတၼ်းမႃးၵဵပ်းမႃးယွၼ်းႁႂ်ႈႁဝ်းထႅင်ႈဢႃႈ။ ႁဝ်းမီးလုၵ်ႈပဵၼ် 10 ၵေႃႉၵေႃႈ ဢမ်ႇတၼ်းမႃးၵဵပ်း ႁဵတ်းသိုၵ်းဢႃႈ။ ႁဝ်းမီးငိုၼ်းပဵၼ်ဢၼ်ႁူဝ်လၢၼ်ႉသႅၼ်ၼေႃႈၵေႃႈ ဢမ်ႇတၼ်းမႃးၵဵပ်း ဢမ်ႇတၼ်းမႃးၵဵပ်းႁဝ်းယဝ်ႉ။ ႁဝ်းပၢႆႈၽၢတ်ႇၶဝ် မၼ်းပဵၼ်ၸိူင်ႉၼႆၶႃႈၼေႃႈ။ ပေႃးဢမ်ႇပၢႆႈၽၢတ်ႇၶဝ်ၼႆ ၶဝ်တေတၢင်ႇဝႃႈ ဢၢႆႈၼႆႉ မၼ်းႁဵတ်းၼႆၽိတ်းဢိူဝ်ႈ ႁဵတ်းၼႆၽိတ်းၼႆ တေတၢင်ႇၶိုၼ်ႈတၢင်းၼိူဝ်တႄႉၼေႃႈ။ တၢင်းၼိူဝ်တႄႉ ဢမ်ႇႁူႉၼႃႇ၊ ပိူၼ်ႈႁူႉတီႈဢၼ် ၵူၼ်းတၢင်ႇမႃး ပွၵ်ႈထီႉၼိုင်ႈပဵၼ်ၼႆ ပွၵ်ႈထီႉသွင်ပဵၼ်ၼႆ ပိူၼ်ႈဢဝ်ငဝ်းလၢႆးတၢင်းၽိတ်းမၼ်းတႄႉၶႃႈၼေႃႈ။ ၵူၼ်းပေႃးၸင်းၵၼ်ၼၼ်ႉ ပဵၼ်ၼႆၶႃႈ။ လွင်ႈဢၼ်မၼ်းႁဵတ်းလီမႃး ပၢၵ်ႇပုၼ်ႈႁဵင်ပုၼ်ႈ ဢမ်ႇႁၼ်၊ ဢၼ်မၼ်းႁဵတ်းၽိတ်းၼႆႉ ႁဵတ်းမီးၵႃႈႁိုဝ် မီးမွၵ်ႈသွၵ်ႇဢႃႈ မွၵ်ႈဝႃး မွၵ်ႈၶိုပ်ႈဢႃႈ ပိူၼ်ႈၸွမ်းႁၼ်မူတ်း မၢႆဝႆႉမူတ်းဢႃႈ။ ပွၵ်ႈၼိုင်ႈ ပွၵ်ႈသွင် ပွၵ်ႈသၢမ် ထိုင်ၵႃႈႁိုဝ် မၢႆဝႆႉမူတ်းဢႃႈ။ လွင်ႈဢၼ်မၼ်းလီမၼ်းၼၼ်ႉ မီးပဵၼ်ပၢၵ်ႇပုၼ်ႈႁဵင်ပုၼ်ႈ ၽႂ်မၢႆဝႆႉ။ ၼမ်ႉၸႂ်ႁဝ်းၶႃႈ ပဵၼ်ၸိူင်ႉၼႆ ၼမ်ၼႃႇလႄႈ ၵူၼ်းဢၼ်ႁတ်းလၢတ်ႈႁတ်းၸႃ ၵူၼ်းဢၼ်မီးတၢင်းႁူႉတၢင်းႁၼ်ၵေႃႈ ဢမ်ႇႁတ်းလၢတ်ႈၵေႃႈ မီးတင်းၼမ်ယဝ်ႉ ၼႂ်းမိူင်းႁဝ်း။ ပေႃးမီးတၢင်းႁူႉတၢင်းႁၼ်မႃး ပေႃးမၼ်းလႅတ်းသႅဝ်းၶိုၼ်ႈမႃး ၵူဝ်မႃးပေႉၵိၼ်ၵဝ် ၵူဝ်ၽိုၼ်ႉၵဝ် ႁႃလွၵ်းႁႃလၢႆးသေလႄႈ ႁဵတ်းႁႂ်ႈမၼ်းပၢႆႈ၊ ႁႃလွၵ်းႁႃလၢႆးသေလႄႈ ႁဵတ်းႁႂ်ႈဝႃႈမၼ်းပဵၼ်ၵူၼ်းၽိတ်း။ ၵူၼ်းမီးတၢင်းႁူႉတၢင်းႁၼ်လႄႈ ထုၵ်ႇၺႃးၺွပ်းၺႃးမတ်ႉၼႆႉ ၶႃႈႁၼ်ၼမ်ၼႃႇမိူင်းႁဝ်း ဢမ်ႇသူႈလွတ်ႈ။ ၶိင်းႁဵင်ၵေႃႈလီ ၶိင်းၵၢင်ႉၵေႃႈလီ ၵူႈလွင်ႈလွင်ႈ မႃးႁႃႁူဝ်ၶိင်းၵၢင်ႉၶိင်းႁဵင်ၼႆႉၶႃႈလႄႈ ၸဵမ်ဢၼ်လီဢၼ်ၸႃႉ။ ၵူၺ်းၵႃႈ ၵူၼ်းဝၢၼ်ႈၵူၼ်းသူၼ်ၼႆႉၵေႃႈ ဢမ်ႇပွင်ႇၸႂ် ၼိူဝ်ၶိင်းၵၢင်ႉၶိင်းႁဵင်ၼႆႉၵေႃႈ ၼမ်ၼႃႇ။ ပေႃးၶိင်းၵၢင်ႉၶိင်းႁဵင်မႃးၵဵပ်းငိုၼ်းၵေႃႈ ပေႃးထၢင်ႇဝႃႈ ၵဵပ်းၵိၼ်ၼင်ႇၶဝ်။ ပေႃးၶိင်းၵၢင်ႉၶိင်းႁဵင်မႃးၸႂ်ႉၵႂႃႇ ႁဵတ်းဢၼ်ၼႆႉ ၼႃႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်ႁၢပ်ႇၵၢၼ်ပႃးၼႆႉၵေႃႈ ပေႃးထၢင်ႇဝႃႈ ပဵၼ်ၵႂႃႇႁၢပ်ႇၵၢၼ်ၶိင်းၵၢင်ႉၶိင်းႁဵင်ဢႃႈ။ မၼ်းပဵၼ်ၵၢၼ်ၵူၼ်းတင်းဝၢၼ်ႈတင်းမိူင်း ဢမ်ႇဝူၼ်ႉပွင်ႇ ၸႂ်လမ်ၶႃႈၼႃႇ။ ၵမ်းၵမ်းမႃးၸႂ်ႉၵဝ် မီးၵဝ်ၵူၺ်းႁႃႉၼႆၵေႃႈ မၢင်ၵေႃႉမႃးတွပ်ႇမႃးထဵင် မၢင်ၵေႃႉ ပိူၼ်ႈၵႂႃႇသွင်သၢမ်ပၢတ်ႈ မၼ်းငႆႈၵႂႃႇၼိုင်ႈပၢတ်ႈၶႃႈၼေႃႈ။ မၢင်ၵေႃႉႁူဝ်ၶႅင် မၢင်ၵေႃႉ ႁဵတ်းလၵ်းႁဵတ်းလႅတ်းၶႃႈၼႃႇၼေႃႈ။ ၸိူဝ်းၼႆႉၵေႃႈမီး မိူဝ်ႈဢၼ်ယူႇသႃႇတွၼ်ႈတႃႇမၼ်းဝႃႈၼၼ်ၼႆႉ ပိူၼ်ႈလူဝ်ႇဢၼ်ၼႆႉၼႃႇၼႆႉ ပိူၼ်ႈမႃးႁႃၽႂ်ၼႆႉ ၵၢင်ဝၼ်းၵေႃႈ ၵၢင်ၶိုၼ်းၵေႃႈ ၶၢဝ်းလႂ်ၵေႃႈ ပိူၼ်ႈမႃးႁႃၶိင်းၵၢင်ႉၶိင်းႁဵင်ၼၼ်ႉ လၢႆလၢႆၶႃႈ။ ၶိင်းၵၢင်ႉၶိင်းႁဵင်ၼၼ်ႉ ပဵၼ်သူၼ်ႈပဵၼ်ၵၼ်း ပဵၼ်ၽူႈဢွၼ်ႁူဝ် တႃႇၼႂ်းဝၢၼ်ႈၼၼ်ႉၼမ်လဵဝ်။ ၵူၼ်းၼႂ်းဝၢၼ်ႈၼၼ်ႉ သမ်ႉဢမ်ႇပွင်ႇၸႂ်ၶႃႈ မၢင်ၵေႃႉ။ ပေႃးဢမ်ႇပွင်ႇၸႂ်ပၼ်ၶိင်းၵၢင်ႉၶိင်းႁဵင်ၼႆ မိူၼ်ၼင်ႇဢမ်ႇပွင်ႇၸႂ်ပၼ်ပေႃႈမႄႈၼမ်လဵဝ်ၶႃႈၼေႃႈ။ မိူၼ်ၼင်ႇမိူင်းႁဝ်း ယၢမ်းလဵဝ်ၵေႃႈ ယူႇယၢပ်ႇမႃး ၵူႈဝၼ်းယဝ်ႉၶႃႈပီႈ။ ငိုၼ်းမိူင်းႁဝ်းၵေႃႈ ဢမ်ႇမီးၵႃႈၶၼ်သင်ဝႃႈ။ ၶၼ်ၵုၼ်ႇၵေႃႈ ၶိုၼ်ႈမႃးယူႇၵူႈဝၼ်း ၵွပ်ႈပိူဝ်ႈတႆးႁဝ်း ဢမ်ႇလွတ်ႈလႅဝ်း သဝ်းၶေႃၼႆၶႃႈၼေႃႈ။ မႅၼ်ႈယဝ်ႉၶႃႈ ၸၢင်ႈႁိုဝ်ၶႃႈၼေႃႈ ၸၢင်ႈႁိုဝ်။ ပေႃးတႆးႁဝ်းၶႃႈ ယၢပ်ႇၽိုတ်ႇၵေႃႈ ဢမ်ႇၸႂ်ႈတႆးမဵဝ်းလဵဝ်ၶႃႈၼေႃႈ ၵူႈၸၢဝ်းၶိူဝ်းမိူၼ်ၵၼ်ၼေႃႈ။ လွင်ႈဢၼ်ၵၢၼ်ၶုၼ်ႇ ၵၢၼ်ၵုၼ်ႇၵႃႉတၢင်းၶၢႆၼႆႉ မၼ်းတေၶိုၼ်ႈၼႆႉတႄႉ ဢၼ်ႁဝ်းၶႃႈၶၢႆၼၼ်ႉၵေႃႈ ၶိုၼ်ႈၸွမ်းဢႃႉ ၶိုၼ်ႈၸွမ်းတေလႆႈ ပိူၼ်ႈဝႃႈ ပီၼႆႉ လႆႈၶၢႆၵႃႈၼႆ တင်းဢၼ်ႁဝ်းၵႂႃႇၶၢႆသေလႄႈ ၶိုၼ်းၵႂႃႇသိုဝ်ႉၼၼ်ႉၵေႃႈ မၼ်းၶႂ်ႈၼႃႇလိူဝ်ၼၼ်ႉၼႆႉ ပေႃးပိူၼ်ႈမီးၼမ်ႉမျၢတ်ႈ 10,000 ႁဝ်းမီးၼမ်ႉမျၢတ်ႈ 1,000 ၵၼ်ၼေႃႈ ပိူၼ်ႈႁဵတ်းတေႃႇ ၼႂ်းဝၢၼ်ႈၼႂ်းမိူင်းႁဝ်း ယွၼ်ႉပိူဝ်ႈႁဝ်းၶႃႈ ဢမ်ႇမီးလွင်ႈထၢင်ႇႁၢင်ႈ ယွၼ်ႉပိူဝ်ႈႁဝ်းၶႃႈ ဢမ်ႇမီးၶုၼ်မိူင်းလီ ၵူၼ်းမိူင်းၵေႃႈ ၶၢမ်ႇတၢမ်တင်းသဵင်ႈၶႃႈ။ ယွၼ်ႉပိူဝ်ႈၼႆလႄႈ ၶုၼ်မိူင်းလီ ၽူႈဢွၼ်ႁူဝ်လီၼႆႉ ၵူၼ်းဝၢၼ်ႈလႂ် ၵူၼ်းမိူင်းလႂ်ၵေႃႈ လူဝ်ႇမိူၼ်ၵၼ်ၶႃႈၼေႃႈ။ လူဝ်ႇသေလႄႈ ဢမ်ႇမီးၼၼ်ႉ ယွၼ်ႉပိူဝ်ႈသင်ဢမ်ႇမီး။ ၸိူဝ်းၼႆႉ ႁဝ်းၶႃႈ လူဝ်ႇမေႃသွၵ်ႈႁႃသဵၼ်ႈတၢင်းမၼ်းၶႃႈၼေႃႈ။ ယွၼ်ႉပိူဝ်ႈႁဝ်းၶႃႈ ဢမ်ႇမီးပၢႆးပိင်ႇၺႃႇ တဵမ်ထူၼ်ႈၼၼ်ႉၶႃႈယဝ်ႉ။ ႁဝ်းၶႃႈ သွၵ်ႈႁႃၽူႈဢွၼ်ႁူဝ်လီၵေႃႈ ဢမ်ႇႁၼ် ဢမ်ႇၺႃးသေပွၵ်ႈ။ ၽူႈဢွၼ်ႁူဝ်လီ မၢင်ၵေႃႉမၢင်ၵူၼ်း မၢင်တီႈမၢင်တၢင်းၵေႃႈ သမ်ႉဝႃႈ ပိူၼ်ႈဝႃႈမၼ်းလီၼႆၵေႃႈ သမ်ႉဝႃႈ မၼ်းလီၼႆ ၸွမ်းပိူၼ်ႈႁဵတ်းၶႃႈၼေႃႈ။ ပေႃးမႃးလၢတ်ႈလွင်ႈၽူႈဢွၼ်ႁူဝ် ၶႃႈတေမႃးသပ်းလႅင်းထႅင်ႈဢိတ်းၶႃႈၼေႃႈ။ ၽူႈဢွၼ်ႁူဝ်ၼၼ်ႉ ဢမ်ႇမီးလုၵ်ႈၼွင်ႉ ၽႂ်တေႁွင်ႉၽူႈဢွၼ်ႁူဝ် ယႃႇလိုမ်းၼႃႇ ၼႆၶႃႈၼေႃႈ။ ၶႃႈတေမႃးၽၢၵ်ႇထိုင်ၽူႈဢွၼ်ႁူဝ် ၽူႈဢွၼ်ႁူဝ် ၶိင်းၵၢင်ႉၶိင်းႁဵင်ၵေႃႈယဝ်ႉၼေႃႈ။ ႁဝ်းၼႆႉပဵၼ်ၶိင်းႁဵင် ပဵၼ်ၽူႈၶိင်းႁဵင်ၼႂ်းဝၢၼ်ႈၼႆႉၼႆႉ ႁဝ်းသမ်ႉထၢင်ႇလဵၵ်ႉ လုၵ်ႈဝၢၼ်ႈၵူၼ်းသူၼ်ၼေႃႈ ႁဵတ်းၵႃႈဝႃႈၵႃႈပဵၼ်ၼႆၵေႃႈ ဢမ်ႇလီၶႃႈ။ ၽူႈဢွၼ်ႁူဝ်မူႇ ၽူႈဢွၼ်ႁူဝ်ၸုမ်း ယၢင်ႇၵႃႈဝႃႈ တပ်ႉသိုၵ်းၵေႃႈလီ ယႃႇဝႃႈၸဝ်ႈၵဝ်ႇပဵၼ်ၽူႈဢွၼ်ႁူဝ်လႄႈ ၸဝ်ႈၵဝ်ႇၼႆႉ ၵႄႈၼႃႇၼႆ သမ်ႉပေႃးလိုမ်းပႅတ်ႈ လိုမ်းတူဝ်လိုမ်းႁၢင်ႈဝႃႈ လိုမ်းပႅတ်ႈလုၵ်ႈၼွင်ႉၵၼ်ၼေႃႈ။ ၽူႈဢွၼ်ႁူဝ်ၼႆႉ သင်ဢမ်ႇမီးလုၵ်ႈၼွင်ႉ မွၵ်ႈ 10 ဝၼ်းၼႆႉ မၼ်းယူႇလႆႈၶႃႈ။ လုၵ်ႈၼွင်ႉၼႆႉ ဢမ်ႇမီးၽူႈဢွၼ်ႁူဝ် မွၵ်ႈ 10 ဝၼ်း 20 ဝၼ်းၼႆႉ ယူႇလႆႈၶႃႈ။ မၼ်းၵႂႃႇၵၼ်မွၵ်ႈၵႃႈႁိုဝ်ၼႆ ၶႃႈတေမႃးလၢတ်ႈၼႄဢိတ်းၶႃႈၼေႃႈ။ ၽူႈဢွၼ်ႁူဝ်ၼႆႉ ယွၼ်ႉပိူဝ်ႈမၼ်း ယၢမ်ႈၶီႇၼဵၵ်းတဵၵ်းတဵင်ပိူၼ်ႈ မၢင်ၵေႃႉမၢင်ၵူၼ်း တဵၵ်းတဵင်ဢမ်ႇၸွမ်းတြႃးၶႃႈၼႃႇ။ ၽူႈဢွၼ်ႁူဝ်မၢင်ၵေႃႉၶႃႈၼႃႇ ဢမ်ႇလႆႈဝႃႈၵူႈၵေႃႉၶႃႈ။ ၽူႈဢွၼ်ႁူဝ်မၢင်ၵေႃႉလီၵေႃႈမီးယူႇ။ ၵူၺ်းၵႃႈ ၽူႈဢွၼ်ႁူဝ်လီၼႆႉ မၼ်းႁႃယၢပ်ႇ ႁႃၼၢၼ်းႁၼ်ၼႃႇၶႃႈ။ ၵမ်းၼႆႉ ႁဝ်းၶႃႈပဵၼ်ၶိင်းႁဵင်ၼႆၶႃႈၼေႃႈ၊ ပဵၼ်ၶိင်းႁဵင်သေလႄႈ ႁဵတ်းဢမ်ႇပေႃးထုၵ်ႇပေႃးမႅၼ်ႈ ၼႂ်းဝၢၼ်ႈၼႂ်းသူၼ်ၼၼ်ႉၼႆ ပဵၼ်ၽူႈဢွၼ်ႁူဝ် ၼႂ်းဝၢၼ်ႈၼႂ်းသူၼ်ၼၼ်ႉ သင်ၸိူဝ်ႉဝႃႈ မွၵ်ႈ 10 ဝၼ်းၼႆႉ ၽႂ်ဢမ်ႇၼပ်ႉယမ်ဝႃႈ မၼ်းပဵၼ်ၽူႈဢွၼ်ႁူဝ် ပိူၼ်ႈပူတ်းပႅတ်ႈ ၵူၼ်းၼႂ်းဝၢၼ်ႈၼႂ်းသူၼ် ၽွမ်ႉၵၼ်လႆႈၸႂ်သေလႄႈ ပူတ်းမၼ်းပႅတ်ႈ ဢမ်ႇၸႂ်ႈၽူႈဢွၼ်ႁူဝ်။ ၶႂ်ႈယူႇၵေႃႈယူႇ ဢမ်ႇၶႂ်ႈယူႇၵေႃႈၵႂႃႇ။ ႁႂ်ႈမၼ်းမႃးပဵၼ် ၵူၼ်းသႂ်ႇၵူၼ်းထၢမ် ၼႂ်းဝၢၼ်ႈၼႂ်းသူၼ်ႁဝ်း မိူၼ်ၼင်ႇမိူဝ်ႈမၼ်းဢမ်ႇၸႂ်ႈၽူႈဢွၼ်ႁူဝ် ႁႂ်ႈမၼ်းမိူၼ်ၼင်ႇမိူဝ်ႈဢမ်ႇၸႂ်ႈၶိင်းၵၢင်ႉၼႆ တွင်းထိုင် 10 ဝၼ်းၶႃႈ၊ ထိုင် 10 ဝၼ်းၶႃႈ မၼ်းလႆႈသႂ်ႇလႆႈထၢမ်မိူၼ်ပိူၼ်ႈၼၼ်ႉလႄႈ။ ၵမ်းၼႆႉ လုၵ်ႈၼွင်ႉၶႃႈ လုၵ်ႈၼွင်ႉၵူၼ်းၼႂ်းဝၢၼ်ႈၼႂ်းသူၼ်ၼၼ်ႉၶႃႈ ဢမ်ႇမီးၶိင်းၵၢင်ႉ ဢမ်ႇမီးၶိင်းႁဵင် ဢမ်ႇမီးၽူႈဢွၼ်ႁူဝ်ၼႆ မွၵ်ႈ 10 ဝၼ်း 20 ဝၼ်းၼႆ ယူႇလႆႈၶႃႈ။ သင်ဝႃႈပိူၼ်ႈမႃးထၢမ်ၵေႃႈ ၶိင်းၵၢင်ႉသူၵႂႃႇလႂ် ၶိင်းႁဵင်သူၵႂႃႇလႂ် တေႃႈလဵဝ်ၼႆႉ ႁဝ်းပူတ်းပႅတ်ႈယဝ်ႉ ၶိင်းၵၢင်ႉ ၶိင်းႁဵင်ၼၼ်ႉ မၼ်းလီ ႁဝ်းပူတ်းပႅတ်ႈယဝ်ႉ။ တေႃႈလဵဝ်ၼႆႉ ႁဝ်းတိုၵ်ႉႁႃၶိင်းၵၢင်ႉ ႁဝ်းတိုၵ်ႉႁႃၽူႈဢွၼ်ႁူဝ်လီ ႁဝ်းလၢတ်ႈလႆႈၶႃႈၼႆ ၸိူင်ႉၼႆ ၸႂ်ႈၶႃႈ လၢတ်ႈလႆႈၶႃႈ။ ၵမ်းၼႆႉ ၽူႈဢွၼ်ႁူဝ်မႃး ၵဝ်ၼႆႉလီၼႃႇၼႆ မႂ်းလီမီးလႄႈ လုၵ်ႈၼွင်ႉမႂ်း၊ မႂ်းၵႄႈမီးလႄႈ လုၵ်ႈၼွင်ႉမႂ်း။ ႁဝ်းဝႃႈပဵၼ်ၽူႈဢွၼ်ႁူဝ်လီလႄႈ မီးလုၵ်ႈၼွင်ႉၼႆ ၽႂ်တေႁွင်ႉဝႃႈပဵၼ်ၽူႈဢွၼ်ႁူဝ်ၶႃႈ။ ၵႂႃႇထၢမ်ၽႂ်ထၢမ်ၶႃႈ ၼႂ်းၵမ်ႇၽႃႇၼႆႉ မီးၵူၼ်းၵေႃႉလႂ်ဝႃႈ မၼ်းၵႄႈၶႃႈလူး၊ မီးၵူၼ်းၵေႃႉလႂ်ဝႃႈ မၼ်းလီၶႃႈလူး။ ၸႂ်ႈၶႃႈ။ ယွၼ်ႉၼႆလႄႈ ၽူႈဢွၼ်ႁူဝ်လီၼႆႉ ယႃႇပေလိုမ်းတူၺ်း ၵုင်ႇၶုၼ်းမုၼ်ငဝ်းလုၵ်ႈၼွင်ႉၶႃႈ။ ႁဝ်းပဵၼ်ၽူႈဢွၼ်ႁူဝ် ၼႂ်းဝၢၼ်ႈၼႂ်းသူၼ်ၵေႃႈ တေႃႈၼၼ်ႉ ႁဝ်းလူဝ်ႇလႆႈတူၺ်း ၵူၼ်းၼႂ်းဝၢၼ်ႈၼႂ်းသူၼ်ႁဝ်းၶႃႈ ႁႂ်ႈမၼ်းၽဵင်ႇပဵင်းၶႃႈ။ ၵူၼ်းၽၢၼ်ၼႆႉ ႁဝ်းလူဝ်ႇၸွႆႈထႅမ်ၶႃႈ၊ ဢမ်ႇၸႂ်ႈလူဝ်ႇၶီႇၼဵၵ်းတဵၵ်းတဵင်မၼ်း လူဝ်ႇလႆႈပေႉၵိၼ်မၼ်းၶႃႈ။ ၵူၼ်းမီးၼၼ်ႉ လူဝ်ႇလႆႈၶတ်းၸႂ် ႁႂ်ႈၶဝ်မႃးပွင်ႇၸႂ်သေလႄႈ ၶိုၼ်းမႃးၸွႆႈထႅမ်ၵူၼ်းၽၢၼ်ၶႃႈ။ ၵူၼ်းမီးၼႂ်းဝၢၼ်ႈၼႂ်းသူၼ်ၼႃႇ ပိူင်တႅၵ်ႈ လင်ႁိူၼ်းမီးယူႇ 100 ၼႆၶႃႈၼေႃႈ။ ၵူၼ်းမီးမၼ်းၼႆႉ မီးယူႇ 70 80 ၼႆၶႃႈၼေႃႈ။ ဢၼ်ပေႃးၽၢၼ်ပေႃးမီး မီးယူႇ 20 30 ၼႆၵေႃႈလီၶႃႈၼေႃႈ။ ၵမ်းၼႆႉ ဢၼ်မီးတႄႉတႄႉၼၼ်ႉ ဢၼ်တုၵ်ႉၶၼႃႇတႄႉတႄႉၼၼ်ႉ မီးဢဝ်သွင်သၢမ်ႁိူၼ်းၵူၺ်းၼႆ။ ႁဝ်းၵူၼ်းႁိူၼ်းမီးပဵၼ်ပၢၵ်ႇၼႆႉ ႁဝ်းဢွၼ်ၵၼ်ႁႃငိုၼ်း ၼမ်ႉၸႂ်ၵူၼ်းၼႂ်းဝၢၼ်ႈၼႂ်းသူၼ်ႁဝ်းသေလႄႈ ဢုပ်ႇဢူဝ်းၵၼ်သေ မႃးၸွႆႈထႅမ် မႃးပူၵ်းပွင်ၶဝ် ဢမ်ႇလီၶႃႈ။ ဢၼ်ၼႆႉၶႃႈဢေႃႈ ပိူၼ်ႈႁွင်ႉဝႃႈ ၽူႈဢွၼ်ႁူဝ်လီၼႆႉ။ ၶႃႈမႃးတူၺ်းဝၢၼ်ႈႁဝ်းမိူင်းႁဝ်းၼႆႉ မီးၵူၼ်းတူၺ်းၵၼ်ၶႃႈ။ မိူဝ်ႈၶႃႈယူႇမိူင်းႁဝ်းၶႃႈၼႃႇ မိူဝ်ႈၶႃႈပႆႇမႃးမိူင်းထႆးၼႆႉ ၵမ်ႈၽွင်ႈၽၢၼ်ၶၢၼ်ၸႂ် ဝၢင်းဝၼ်းဝၢင်းၶိုၼ်း ပေႃးလႆႈဢိုပ်းၽိတ်ႉဢိုပ်းၵိူဝ်ႇ မီးၽႂ်ထၢမ်ႁႃ။ မိူဝ်ႈၽွင်းယၢမ်းၶဝ်ႁႃတုၵ်ႉၶ လဵင်ႉလုၵ်ႈလဵင်ႉလၢင်းႁဝ်းၼၼ်ႉ ၽႃသိူဝ်ၽၢၼ် သမ်ႉမီးလုၵ်ႈၼမ်ၶႃႈ။ ၵူၼ်းၽၢၼ်ၼႆႉ မီးလုၵ်ႈၼမ်ၼႃႇ။ မိူဝ်ႈၼင်ႇၼၼ်ၼၼ်ႉ ပိူၼ်ႈဢမ်ႇၽႅတ်ႈ ယႃႈႁႄႉသၼ်ႇထေႇၼႆႉ မီးၶႃႈၼေႃႈ။ ပိူၼ်ႈၵိူတ်ႇလုၵ်ႈၼမ်ၼႃႇၶႃႈ မိူဝ်ႈၼၼ်ႉ မိူဝ်ႈပၢၼ်ပေႃႈပၢၼ်မႄႈႁဝ်း မိူဝ်ႈႁဝ်းၶႃႈပဵၼ်လုၵ်ႈဢွၼ်ႇၸၢႆးတၢင်ႇၵၼ်ၸိူဝ်းၼႆႉ ၶႃႈယၢမ်ႈမီး ၶႃႈယၢမ်ႈႁၼ် ၶႃႈယၢမ်ႈမီးဢူၺ်းၵေႃႉ ဢၼ်တုၵ်ႉၶယၢပ်ႇပူတ်ႇမိူၼ်ၶႃႈ ၸိူဝ်းၼႆႉၼမ်ၼႃႇၶႃႈ။ မီးၽႂ်ၸွႆႈထႅမ် ပေႃးမိူဝ်းၵူႈၵိူဝ်ၵေႃႈ မိူဝ်းၽုၵ်ႈသူၵႂႃႇၵၢၼ်မၼ်းႁဝ်းလႄႈ ပေႃးမိူဝ်းသိမ်ႇ မိူဝ်းယွၼ်းထုၼ်ႇၼဝ်ႈဢဵၼ်ၵေႃႈ မိူဝ်းသုၵ်ႈ မိူဝ်းၽုၵ်ႈသူ ပေႃးသူၵႂႃႇႁဵတ်းၵၢၼ်ႁဵတ်းငၢၼ်း ပေႃးၵႂႃႇၸိၼ်ၸၢင်ႈပိူၼ်ႈလႆႈမႃးၵေႃႈ မႃး ၼင်ႇၵႆႉမႃးၸၢႆႇၵႃႈ ၼင်ႇၵႆႉမႃးတႅၼ်းၼႆ ပၼ်ၵၼ်လၢႆၼႆႉ မီးၼမ်ႉၸႂ်ဢိတ်းၶႃႈ မိူဝ်ႈၼၼ်ႉ။ ဢၼ်ပၼ်ၵၼ်လၢႆၼႆႉ ပၼ်ၵၼ်ပီႈပၼ်ၼွင်ႉၵၼ်ၵူၺ်း။ မၢင်တီႈမၢင်တၢင်းၶႃႈၼေႃႈ မၢင်ဝၢၼ်ႈမၢင်မိူင်းၼႆႉ တေဢမ်ႇမိူၼ်ႁဝ်းဢမ်ႇႁူႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆ ႁဝ်းၶႃႈဢမ်ႇပူၵ်းပွင်ၵၼ်တႄႉၶႃႈ။ ၵမ်းၼႆႉ ပေႃးလုၵ်ႈလၢင်းၶဝ်ယႂ်ႇမႃးၼႆ ဢဝ် ၵမ်းၼႆႉ ၶိုၼ်းၶဝ်မီးၵူၼ်းၸၢႆးသၢမ်ၵေႃႉသီႇၵေႃႉၼႆ ပေႃးဝႃႈပိူၼ်ႈၵဵပ်းသိုၵ်းမႃးၼႆ ၵႂႃႇၺၢၼ်းသႂ်ႇၼႂ်းၼႃႈႁိူၼ်းၵူၼ်းၽၢၼ်ဢၼ်တၢင်းပိူၼ်ႈၼေႃႈ၊ ၼႂ်းၼႃႈႁိူၼ်းၵူၼ်းမီးဢၼ်ၵတ်းဢၼ်ယဵၼ် ဢၼ်လုၵ်ႈလၢင်းမီးသွင်သၢမ်ၵေႃႉၼႆႉ ဝႆႉၵႂႃႇၵမ်းလိုၼ်းၼၼ်ႉၼႃႇ။ ပေႃးဝႃႈလွတ်ႈလႆႈယူႇ ႁဵတ်းၼႆၶႃႈၼႆႉ ၼမ်ႉၸႂ်တႆးႁဝ်းၶႃႈၼႆႉ ၸွင်ႇပိူၼ်ႈဢၼ်ၵူႈမိူင်းၶႃႈ။ ၵႄႈမႃးၽွင်ႈႁႃလူး ပီႈၼွင်ႉၶဝ် ၸွင်ႇယၢမ်ႈၺႃးၸိူဝ်းၼႆႉ။ ဢၼ်ၶႃႈမႃးလၢတ်ႈၸိူဝ်းၼႆႉတႄႉ ၶႃႈဢမ်ႇလႆႈသႄႉၶႃႈၼႃႈ၊ ၶႃႈလၢတ်ႈပိုၼ်းဝၼ်းလင် ဝၼ်းမိူဝ်ႈၼႆႉ ယႃႇႁႂ်ႈပဵၼ်ၶႃႈၼေႃႈ။ ၽူႈဢွၼ်ႁူဝ်တႆးႁဝ်းၶႃႈ ဝႃႈၽူႈဢွၼ်ႁူဝ်ၶိင်းၵၢင်ႉၶိင်းၵႄႇ ၽူႈဢွၼ်ႁူဝ်ၼႂ်းဝၢၼ်ႈၼႂ်းသူၼ် ၽူႈဢွၼ်ႁူဝ်ၼႂ်းမူႇၼႂ်းၸုမ်း ၼႂ်းတပ်ႉသိုၵ်း ယႃႇႁႂ်ႈမီးၼမ်ႉၸႂ်ၸိူဝ်းၼၼ်ႉၶႃႈ။ ၸိူဝ်းၼႆႉပဵၼ်တွၼ်ႈသွၼ်မၼ်းမိူဝ်ႈၼႆႉ။ ဝၼ်းမိူဝ်ႈၼႆႉ လူဝ်ႇလႅၵ်ႈလၢႆႈ ဢၼ်ၸိုၼ်ႈၸၢင်ႇ ဢၼ်မူတ်းသႂ် ဢၼ်ၶႅမ်ႉလႅတ်ႈ ဢၼ်ၵႂႃႇဝႆးၾႆးၽၢႆ ဢၼ်ၵူၼ်းတင်းၼမ်ယုမ်ႇယမ် ဢၼ်ၵူၼ်းတင်းၼမ်ႁၼ်လီ ဢၼ်ၵူၼ်းတင်းၼမ်ပၼ်ႁႅင်းၼၼ်ႉ ၼႆၶႃႈဢေႃႈ။ လီႁဵတ်းတိၵ်းတိၵ်း။ ၵူၼ်းတင်းၼမ် ဢမ်ႇႁၼ်လီ ဢမ်ႇပၼ်ႁႅင်းၼႆ ယႃႇပေႁဵတ်းၶႃႈ။ ႁဵတ်းဝၼ်းမိူဝ်ႈၼႆႉ မိူဝ်ႈၽုၵ်ႈမိူဝ်ႈႁိုဝ်း ၶၢဝ်ႇငၢဝ်းမၼ်းဢွၵ်ႇၶႃႈ။ ယွၼ်ႉၼႆလႄႈ ဢၼ်ၶႃႈမႃးလၢတ်ႈၸိူဝ်းၼႆႉ ဢမ်ႇလႆႈသႄႉၽႂ် ဢမ်ႇလႆႈၼႄးၽႂ်။ ၵူၺ်းၵႃႈ တူဝ်ၽႂ်ပဵၼ် ၸႂ်ၽႂ်မီး ၸႂ်ၽႂ်ႁဵတ်း ၼႆၵေႃႈ ဝူၼ်ႉဢဝ်သေလႄႈ မႄးၶိုၼ်း တူဝ်ၽႂ်ၸႂ်မၼ်းၶႃႈၼေႃႈ။ ပေႃးၸႂ်ႁဝ်းဢမ်ႇလီၼႆၵေႃႈ ႁဝ်းၵေႃႈလူဝ်ႇၶိုၼ်းဢဝ်ၸႂ်ႁဝ်းၶိုၼ်းမႄးၶိုၼ်းၼေႃႈ။ ပေႃးတၢင်းဝူၼ်ႉႁဝ်းၼၼ်ႉ ႁဵတ်းဝူၼ်ႉၽိတ်းမႃးၼႆၵေႃႈ လူဝ်ႇဢဝ်တၢင်းဝူၼ်ႉႁဝ်းၶိုၼ်း မႄးၶိုၼ်း တီႈဢၼ်ႁဝ်းလႆႈဝူၼ်ႉၽိတ်းမႃးၸိူဝ်းၼၼ်ႉ တေလီတႃႇၶၢဝ်းတၢင်းၼႃႈၶႃႈၼေႃႈ။ မႂ်ႇသုင်ၶႃႈ။ လပ်းသိင်ႇဢဝ်ၶႃႈၼႆႉ မိူဝ်ႈၽုၵ်ႈပႆႇမႃး တွင်ႈတၵ်ႉပီႈၼွင်ႉၶဝ် ထႅင်ႈၵမ်းၵၼ်ၼေႃႈ။ မႂ်ႇသုင်ၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ဢႃႇယုယၢဝ်းယိုၼ်းၶႃႈ။ ပေႃးမီးငိုၼ်းၵေႃႈ ႁႂ်ႈႁၵ်ႉၸိူဝ်ႉႁၵ်ႉၶိူဝ်း ႁႂ်ႈမေႃၸွႆႈၸိူဝ်ႉၸွႆႈၸၢတ်ႈၶႃႈၼေႃႈ။ ႁႂ်ႈမေႃၸွႆႈ ႁွင်ႈၵၢၼ်ဝႆႉပိင်ႇၺႃႇ ႁႂ်ႈမေႃၸွႆႈပုၼ်ႈတႃႇ ပူၵ်းပွင်ၸိူဝ်ႉၶိူဝ်းၶႃႈၼႆႉ ဢၼ်လႂ်ၵေႃႈလီၶႃႈ ပေႃးၸွႆႈၼႆႉ။ ၵၢၼ်လီၵုသူဝ်ႇ တွၼ်ႈတႃႇတေတႄႇၵွင်းမူး ႁဵတ်းဝိႁၢၼ်ၵၢၼ်ၵျွင်း ဢၼ်ၼႆႉၼႃႇၼႆႉၵေႃႈ ၸွႆႈၵၼ်ၶႃႈၼေႃႈ ၸွႆႈၵၼ်ၶႃႈ။ မႂ်ႇသုင်ၶႃႈ။